မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ၶႃႈႁဝ်း သြႃႇမိူင်းလီ တေဢဝ်လွင်ႈတၢင်းသွင်လွင်ႈ မႃးလၢတ်ႈမိူဝ်ႈၼႆႉၶႃႈ။ ၸွင်ႇလႆႈယိၼ်းသဵင်ၶႃႈ ထွမ်ႇလႆႈသဵင်ႁႂ်ႈၵမ်းၼေႃႈ။ မၢင်ပွၵ်ႈၵေႃႈလၢတ်ႈလႆႈယိၼ်း ပေႃးလႆႈယိၼ်းသဵင်ၵေႃႈ တေသိုပ်ႇလၢႆးၵၢၼ်ၵမ်းလဵဝ်ၶႃႈဢေႃႈ။ ထွမ်ႇတူၺ်းၵမ်းၼႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ လႆႈယိၼ်းသဵင်လီၶႃႈၼႃႈ။ မႂ်ႇသုင်ၶႃႈ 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 မႂ်ႇသုင်ပေႃႈမႄႈပီႈၼွင်ႉႁဝ်း ထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ ၼႃႈ ဢိတ်းၼႃႈၶႃႈ။ မိူဝ်ႈၼႆႉ ၶႃႈတေလၢတ်ႈလွင်ႈတဵၼ်း ပဵၼ်တွၼ်ႈထီႉၼိုင်ႈၶႃႈ။ တဵၼ်းၼႆႉ ၶႃႈႁဵတ်းဝႆႉသၢမ်တူၼ်ႈ တၢင်းၼႂ်းမၼ်းပဵၼ်ၸိူင်ႉႁိုဝ်လၢႆလၢႆၼႆႉ ၶႃႈတေႁႂ်ႈပေႃႈမႄႈပီႈၼွင်ႉၶဝ်လႆႈႁူႉဝႆႉဝႃႈ တဵၼ်းသၢမ်တူၼ်ႈၼႆႉ ၼႂ်းမၼ်းပဵၼ်တဵၼ်းၸိူင်ႉႁိုဝ်ၼႆႉၼေႃႈ လႄႈၽွၼ်းလီမၼ်းသမ်ႉလႆႈၸိူင်ႉႁိုဝ် ႁဵတ်းသင်လႄႈလူဝ်ႇလႆႈတႆႈတဵၼ်း ပေႃးတႆႈတဵၼ်းယဝ်ႉသမ်ႉပဵၼ်ၸိူင်ႉႁိုဝ်ၶိုၼ်ႈမႃးၶႃႈ ဢၵျူဝ်းမီးၸိူင်ႉႁိုဝ်ၶႃႈ ၽွၼ်းလီမီးၸိူင်ႉႁိုဝ်ၶႃႈ တဵၼ်းၼႆႉလူဝ်ႇတႆႈ ဝၼ်းထွၵ်ႈႁဝ်း ဝၼ်းၵိူတ်ႇႁဝ်း တႃႇသေႇၶႃႈၼေႃႈ။ ႁဝ်းၶႃႈပဵၼ်ၵူၼ်းၼႆႉ ႁဝ်းၶႃႈလူဝ်ႇလုမ်းလႃးတူဝ်ႁဝ်းလီလီ လုမ်းလႃးလွင်ႈယူႇလွင်ႈၵိၼ် ႁႂ်ႈယူႇလီၵိၼ်ဝၢၼ် လုမ်းလႃးတူဝ်ၶိင်းႁဝ်း ႁႂ်ႈမူတ်းသႂ် လုမ်းလႃးတီႈယူႇတီႈသဝ်းႁဝ်း ႁႂ်ႈမူတ်းသႂ် ႁႂ်ႈလွတ်ႈၽေး လုမ်းလႃးၶူဝ်းလဵင်းၶူဝ်းၼုင်ႈႁဝ်း ႁႂ်ႈၶႅမ်ႉ ႁႂ်ႈမူတ်းသႂ်တႃႇသေႇ လုမ်းလႃးၸႂ်ႁဝ်း ႁႂ်ႈမီးတၢင်းၵျေႃႇသိူဝ်းၸႂ် လုမ်းလႃးသိၼ်ထမ်းႁဝ်း ႁႂ်ႈသိၼ်ထမ်းႁဝ်းမူတ်းသႂ်တႃႇသေႇ လုမ်းလႃးၺၢၼ်ႇႁဝ်း ပိင်ႇၺႃႇႁဝ်း ပႃႇရမီႇႁဝ်း ႁႂ်ႈတူဝ်းတွၼ်းတႃႇသေႇ ပႃႇရမီႇၵေႃႈႁႂ်ႈတူဝ်း ၺၢၼ်ႇၵေႃႈႁႂ်ႈတူဝ်း တၢင်းႁူႉၵေႃႈႁႂ်ႈတူဝ်းတွၼ်း လုမ်းလႃးၼႃႈၵၢၼ်ႁဝ်း ၼႃႈၵၢၼ်ႁဝ်းႁႂ်ႈတူဝ်းတွၼ်းၶိုၼ်ႈယႂ်ႇတႃႇသေႇ ဢၼ်ၼႆႉပဵၼ်ပၵ်းပိူင်ၵူၼ်းႁဝ်းၶႃႈ သွင်သၢမ်ၶေႃႈ။ ၵူၺ်းၵႃႈ ပေႃးတေလၢတ်ႈၸေးၸေးၵေႃႈ ၵူႈလွင်ႈၵူႈမဵဝ်းၵေႃႈ လူဝ်ႇလႆႈဢဝ်ၸႂ်သႂ်ႇ လူလွမ်လုမ်းလႃး ႁၵ်ႉသႃၵူႈတီႈၵူႈတၢင်းလႄႈ ၵူႈပွတ်းတွၼ်ႈ ၵူႈမဵဝ်းၵူႈမဵဝ်း ဢၼ်လႂ်ၵပ်းၵၢႆႇလူၺ်ႈႁဝ်းၶႃႈ ႁဝ်းၶႃႈလူဝ်ႇမေႃႁၵ်ႉသႃ ႁၵ်ႉသႃလုမ်းလႃး ၼင်ႇႁိုဝ်တေၶႅမ်ႉ ၼင်ႇႁိုဝ်တေတူဝ်းတွၼ်း ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ႁဝ်းၶႃႈၵေႃႈလူဝ်ႇမေႃလုမ်းလႃး ၵၢၼ်လုမ်းလႃး ၵၢၼ်ႁၵ်ႉသႃ လွင်ႈလႂ်ၵေႃႈလီ ပေႃးႁဝ်းဢဝ်ၸႂ်သႂ်ႇ လူလွမ်လုမ်းလႃးႁၵ်ႉသႃ ပေႃးၼႆၸိုင် မၼ်းတေၶႅမ်ႉလိူဝ်ၵဝ်ႇ တူဝ်းတွၼ်းလိူဝ်ၵဝ်ႇ လႄႈ ၶိုၼ်ႈယႂ်ႇမႂ်ႇသုင်လိူဝ်ၵဝ်ႇ။ ၼင်ႇႁိုဝ်ၶႅမ်ႉယဝ်ႉ တေၶႅမ်ႉထႅင်ႈ၊ လီယဝ်ႉ တေလီထႅင်ႈ၊ တူဝ်းတွၼ်းယဝ်ႉ တူဝ်းတွၼ်းထႅင်ႈ၊ ႁႂ်ႈၶိုၼ်ႈယႂ်ႇယဝ်ႉ ႁႂ်ႈၶိုၼ်ႈယႂ်ႇထႅင်ႈ၊ မၢၵ်ႈမီးယဝ်ႉ ႁႂ်ႈမၢၵ်ႈမီးထႅင်ႈ၊ ႁူႉယဝ်ႉ ႁႂ်ႈႁူႉထႅင်ႈ။ လွင်ႈတၢင်းၸိူဝ်းၼႆႉၼႆႉ မၼ်းယူႇတီႈတၢင်းၶတ်းၸႂ်ၵူၼ်းႁဝ်း။ ႁဝ်းလူဝ်ႇလႆႈမီးသတိ မီးသတိ မီးၺၢၼ်ႇပိင်ႇၺႃႇ သတိ ဝီႇရိယ မူ ၵၼ်ႇတေႃးၶႃႈ မေႃလွမ်လုမ်းလႃး ႁၵ်ႉသႃတူဝ်ၶိင်း ၵူႈတီႈတီႈ၊ လူလွမ်လုမ်းလႃး ႁၵ်ႉသႃတူဝ်ၶိင်း ၵူႈပွတ်းတွၼ်ႈ တင်ႈတႄႇႁူဝ်တေႃႇတိၼ် တင်ႈတႄႇၶူဝ်းၼုင်ႈၶူဝ်းဝႆ တင်ႈတႄႇလွင်ႈၵိၼ်လွင်ႈယမ်ႉ တင်ႈတႄႇလွင်ႈၼမ်ႉၸႂ်ႁဝ်း မေႃဝႆႉဝၢင်းတေႃႇပိူၼ်ႈ ၵူၼ်းႁိမ်းႁွမ်း လွင်ႈလၢတ်ႈလွင်ႈၸႃ ၶေႃႈၵႂၢမ်းဢၼ်လႂ်လၢတ်ႈယဝ်ႉပဵၼ်ၽွၼ်းလီ ၵေႃႈႁႂ်ႈလၢတ်ႈၼမ်ၼမ်၊ ၶေႃႈၵႂၢမ်းဢၼ်လႂ်လၢတ်ႈယဝ်ႉတေတုမ်ႉတိူဝ်ႉပိူၼ်ႈ ၵေႃႈယႃႇပေလၢတ်ႈလႃးလႃး။ ပေႃးမေႃလၢတ်ႈပဵၼ်သထေး ပေႃးဢမ်ႇမေႃလၢတ်ႈပဵၼ်ၽေး။ မေႃလၢတ်ႈၵေႃႈတေမီးတႆးၵေႃႉၼမ်၊ ပေႃးဢမ်ႇမေႃလၢတ်ႈ တႆးၵေႃႉတေႁၢႆလၢႆၵႂႃႇသဵင်ႈ။ ပေႃးၵႆႉၼႄးပိူၼ်ႈ ပိူၼ်ႈၵေႃႈတေႁၢင်ႇၵႂႃႇႁဝ်း၊ ပေႃးၵႆႉသႄႉပိူၼ်ႈ ပိူၼ်ႈၵေႃႈတေႁၢင်ႇၵႂႃႇႁဝ်း ၼႃႈ။ ၵၢၼ်သႄႉၵၼ် ၵၢၼ်ၼႄးၵၼ် ယႃႇပေလၢတ်ႈလႃးလႃး။ ႁဝ်းၶႃႈလူဝ်ႇယုၵ်ႉယွင်ႈၵၼ်၊ ႁဝ်းၶႃႈလူဝ်ႇပၼ်ႁႅင်းၵၼ်၊ ႁဝ်းၶႃႈလူဝ်ႇမူၼ်ႉမႄးၵၼ် ႁႃတၢင်းၶိုၼ်ႈယႂ်ႇမႂ်ႇသုင် ၸီႉၼႄသဵၼ်ႈတၢင်းမၢၼ်ႇမႅၼ်ႈ ႁႂ်ႈႁူႉၸၵ်းသဵၼ်ႈတၢင်းမၢၼ်ႇမႅၼ်ႈ။ မိူၼ်ၸိူင်ႉၼင်ႇ ၵူၼ်းဢၼ်ဢမ်ႇႁူႉ ႁဝ်းၶႃႈလၢတ်ႈၼႄၶဝ် ႁႂ်ႈၶဝ်ႁူႉ။ ပေႃးၶဝ်ႁူႉ သင်ဝႃႈၶဝ်ႁဵတ်းၸွမ်းၼႆၵေႃႈ တူဝ်ၶဝ်ၵေႃႈတေလႆႈပူၼ်ႉတုၵ်ႉၶ ၼႃႈ။ ပေႃးႁဝ်းလၢတ်ႈၼႄႁႂ်ႈၶဝ်ပွင်ႇၸႂ် ၶဝ်ၵေႃႈတေႁဵတ်းၸွမ်းယူႇ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ မီးၺၢၼ်ႇပိင်ႇၺႃႇၵူႈၵေႃႉ မီးဢွၵ်းဢေႃၵူႈၵေႃႉ မီးတၢင်းႁူႉၵူႈၵေႃႉၶႃႈ။ ၼမ်ႉၵတ်ႉၵေႃႈမီးၵူႈၵေႃႉ ပိင်ႇၺႃႇၵေႃႈမီးၵူႈၵေႃႉ။ ၵွၵ်းႁူဝ်ၼိုင်ႈလုၵ်ႈ မီးပိင်ႇၺႃႇၼိုင်ႈဢၼ်၊ ၼႃႇ ၵွင်းတလူင်း ပိင်ႇၺႃႇတၵ်ႉၶု မၼ်းတိုၼ်းမီးမႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇမေႃႁၵ်ႉၵၼ် လူဝ်ႇမေႃလၢတ်ႈတေႃႇၵၼ် လူဝ်ႇမေႃႁူၺ်းပၢႆးၵၼ် လူဝ်ႇမေႃၸုင်ၸၼ်ၵၼ် ႁၵ်ႉၵၼ် ၽွမ်ႉၵၼ် ၸွႆႈၵၼ် ၸၼ်ၵၼ် ဢွၵ်ႇပူၼ်ႉတီႈလိူတ်ႇမႆႈၼႃႇ။ မိူၼ်ၸိူင်ႉလုင်းသြႃႇမိူင်းလီ ၶႂ်ႈလၢတ်ႈဝႃႈ မိူဝ်ႈၵွၼ်ႇ ဢၼ်ၼႆႉပဵၼ်ႁူဝ်ၶေႃႈထီႉသွင်ၵွၼ်ႇၼႃႇ။ ႁူဝ်ၶေႃႈထီႉၼိုင်ႈၼႆႉ တေႁေႃးၼႄဢၵျူဝ်းတဵၼ်းႁႂ်ႈၵွၼ်ႇ ၵမ်းမၼ်းတေလေႃးလႄးၵၼ်ၼႃႇ။ တေႁေႃးၼႄဢၵျူဝ်းတဵၼ်းၵမ်း တဵၼ်းၼႆႉတေလီၸိူင်ႉႁိုဝ်ၼႆၼႃႇ ပႂ်ႉထွမ်ႇတူၺ်းၼႃႇ။ တဵၼ်းတူၼ်ထီႉၼိုင်ႈၼႃႇ တဵၼ်းတူၼ်ထီႉၼိုင်ႈၼႆႉ တေဢဝ်ဢၼ်လွမ်ႉၼႆႉ ဢၼ်လွမ်ႉဝႃႈ ဢုင်ႇ ဢိတိပိ သေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတု ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေဝမၼုသ်သႃႇၼင်ႇ ပုတ်ႉထေႃး ၽၵဝႃႇတိ။ ဢၼ်ၼႆႉလွမ်ႉထၢပ်ႈၼိုင်ႈ။ ဢုင်ႇ ဢိရၸ်ႉၸ ၵတရသႃႇ တိႁမ်ႇ ၸတေႃး ရေႃးထိၼမ်ႇ ပိသရရေႃး ပုသပုသေႃး ထမ်ႇမေႃး ၼ ၵႃလိတထေႃး ၽသဝီႇသတေႇ ၽၵမ်ႇမု တုမ်ႇပ တုတ ၽၵဝႃႇ ပုတ်ႉထေႃး ဢေးႁိ ပိယမ်ႇမမ ဢမ်ႇမဝႃႇ ဢဝိသုၼ သႃႇၼုတိ ဢိသႂႃႇသု သုသႂႃႇဢိ ဢေးသႃႇၺတိ ၶမတိ ဢေးႁိ ပိယမ်ႇမမ ဢုင်ႇ ၼမေႃး ပုတ်ႉထႃႇယ ဢုင်ႇ ၼမေႃး ထမ်ႇမႃႇယ ဢုင်ႇ ၼမေႃး သင်ႇၶႃႇယ သိၵ်ႉထမ်ႇ ဢုင်ႇ သီႇဝလိၸ မႁႃႇလႃႇၽမ်ႇ သပ်ႉပလႃႇၽမ်ႇ သပ်ႉပၽေႃးၵမ်ႇ ပိယမ်ႇမမ ဢေးႁိ ဢေးႁိ။ ဢုင်ႇ သီႇဝလိၸ မႁႃႇလႃႇၽမ်ႇ မႁႃႇသုၶမ်ႇ ဢေးႁိ ဢေးႁိ ပိယမ်ႇမမ။ ဢုင်ႇ သီႇဝလိၸ မႁႃႇလႃႇၽမ်ႇ သပ်ႉပထၼမ်ႇ သပ်ႉပလႃႇၽမ်ႇ သပ်ႉပၽေႃးၵမ်ႇ သပ်ႉပၽေႃးၵမ်ႇ ပိယမ်ႇမမ ဢေးႁိ ဢေးႁိ။ ဢၼ်ၼႆႉပဵၼ်တူၼ်ၼိုင်ႈၶႃႈၼေႃႈ။ တဵၼ်းတူၼ်ၼႆႉ ၽွၼ်းလီမၼ်းၸမ်ႉ ၵူၼ်းၽူႈလႂ်လႆႈတႆႈတဵၼ်းတူၼ်ၼႆႉၸိုင် ၵႃႈပဵၼ်ၽိူဝ်ႉၶဝ်ႈ ၽီၶဝ်ႈ ၽီႁဵတ်းၵူၼ်း ၽီဢမ်ႇလီၶဝ်ႈၵူၼ်း ၵႃႈပဵၼ်ယေႃးၵႃႇ လၢၵ်ႇလၢၵ်ႇလၢႆးလၢႆး ဢမ်ႇၼၼ်ၵေႃႈ ၵျူဝ်ႇၸတႃႇဢူၼ်ႈ ၼွၼ်းဢမ်ႇလပ်း ဢမ်ႇၼၼ်ၵေႃႈ ပဵၼ်ယေႃးၵႃႇ မဵဝ်းၼိုင်ႈယဝ်ႉမဵဝ်းၼိုင်ႈ မိူဝ်ႈလႂ်ၵေႃႈ ၵျူဝ်ႇဢူၼ်ႈၵျူဝ်ႇပိူဝ်ႉ လႆႈၶၢမ်ႇတၢင်းပိူၼ်ႈ ၶီႇၼဵၵ်းတဵၵ်းတဵင် လႆႈၶၢမ်ႇတၢင်းပိူၼ်ႈ ၸႂ်ႉၵိၼ်ႁႅင်းလၢႆႁဝ်း ႁဝ်းလႆႈပဵၼ်ၶႃႈလိပ်းပိူၼ်ႈ။ တၵႃႇဝႃႈ လွင်ႈၵျူဝ်ႇၺၢမ်ႉတင်းသဵင်ႈၼၼ်ႉ ႁႂ်ႈလႆႈတႆႈတဵၼ်းဢၼ်မဵဝ်းၼႆႉ တႆႈပၼ် ၵျူဝ်ႇႁဝ်းၶႃႈ တေလႆႈၶိုၼ်းလီ ၵၢမ်ႇႁဝ်းၶႃႈ တေလႆႈၶိုၼ်းလီ ၵုသူဝ်ႇႁဝ်းၶႃႈ တေလႆႈလီ။ မၼ်းပဵၼ်တဵၼ်းမျွၵ်ႈ ၵျူဝ်ႇၸတႃႇ ၵၢမ်ႇၸတႃႇ ၵႃႈပဵၼ်ဢတိၵ်ႈၼမိၵ်ႈဢမ်ႇလီ ၼွၼ်းၽၼ်ဢမ်ႇလီ တေၵႂႃႇတႃႇပႆတၢင်းၵႂႃႇၶၢဝ်းယၢဝ်း ၸိူဝ်းၼႆႉၵေႃႈ လူဝ်ႇတႆႈႁေ ၸင်ႇၵွႆႈၵႂႃႇ။ ၵူၼ်းၼႂ်းႁိူၼ်း ဢမ်ႇထုၵ်ႇဢမ်ႇမႅၼ်ႈၵၼ်၊ ၵူၼ်းယူႇၸွမ်းၵၼ် ဢမ်ႇႁၵ်ႉၵၼ် ႁဵတ်း ၵူၼ်းယူႇၸွမ်းၵၼ် ဢမ်ႇထုၵ်ႇၵၼ် ဢမ်ႇႁၵ်ႉၵၼ်လႄႈသင် ႁဵတ်းၵၢၼ်ယူႇတင်းပီတင်းလိူၼ် ဢမ်ႇႁူႉမၢၵ်ႈ ဢမ်ႇႁူႉမီးလႄႈ ဢမ်ႇႁူႉမၢၵ်ႈ ဢမ်ႇႁူႉမီး ႁဵတ်းၵၢၼ်ႁိူဝ်ႉယူႇတင်းဝၼ်း တင်းလိူၼ် တင်းပီ မိူဝ်ႈလႂ်ၵေႃႈႁိူဝ်ႉယူႇ ႁဵတ်းသင်ဢမ်ႇမေႃမၢၵ်ႈ ဢမ်ႇမေႃမီး တိုတ်ႉႁူဝ်လုတ်ႈႁၢင် တိုတ်ႉႁၢင်လုတ်ႈႁူဝ် ႁဵတ်းသင် ႁဵတ်းဢမ်ႇပေႃးၵိၼ် ဢမ်ႇပေႃးၸႂ်ႉ ၸိူင်ႉၼႆလႃႇ။ ၸိူဝ်းၼႆႉၵေႃႈ လူဝ်ႇၵႆႉဝႆႈၽြႃးသေ တႆႈတဵၼ်းၸိူင်ႉၼႆ။ ၵူၼ်းၵႂႃႇႁဵတ်းသိုၵ်း ၶႂ်ႈပဵၼ်ႁူဝ်ပူဝ်ႇႁူဝ်သိုၵ်း ၶႂ်ႈပဵၼ်ၶုၼ်သိုၵ်း ၶႂ်ႈပဵၼ် ပေႃးယူႇၼႂ်းဝၢၼ်ႈၼႂ်းမိူင်း ၶႂ်ႈပဵၼ်ပူႇၵႄႇ ပူႇၵၢင်ႉ ပူႇမိူင်း ၸိူဝ်းၼႆႉၵေႃႈ ႁႂ်ႈလႆႈတႆႈတဵၼ်းတူဝ်ၼႆႉ ပဵၼ်တဵၼ်းၸွႆႈႁႂ်ႈမီးပႃႇရမီႇ မီးဢမ်းၼၢတ်ႈ လူဝ်ႇလႆႈဢဝ်ၵုင်ႇတေႃႇၵဝ်ႈပႃး ၼပ်ႉမၢၵ်ႇၵူႈဝၼ်းၵူႈဝၼ်း ၼပ်ႉမၢၵ်ႇၵုင်ႇတေႃႇၵဝ်ႈပႃး ၵဝ်ႈပၢတ်ႈ ၵူႈဝၼ်းၵူႈဝၼ်း ၽုင်းတၵ်းၶူဝ်းတၵ်းၶိုၼ်ႈ။ ပေႃးဝႃႈလႆႈတႆႈတဵၼ်းၼႆၸိုင် သူပ်းယမ် ၸၢၵ်ႈသူပ်းၸၢၵ်ႈၵႂၢမ်းၵေႃႈယမ် လၢတ်ႈသင်ၵေႃႈမီးၵွင်ႉမီးယၢင် လႆႈလီမႃးၵမ်းလဵဝ်။ တဵၼ်းၼႆႉ ပေႃးတႆႈၸိုင် ယႃႇပေၵိၼ်ၼိူဝ်ႉဝူဝ်း ယႃႇပေၵိၼ်ၼိူဝ်ႉၵႂၢႆးလႃးလႃး။ ၵေႃႈဝႃႈ တဵၼ်းၼႆႉပဵၼ်တဵၼ်းပႃႇရမီႇပုတ်ႉထၸဝ်ႈ ယႃႇပေၵိၼ်ၼိူဝ်ႉဝူဝ်း ယႃႇပေၵိၼ်ၼိူဝ်ႉၵႂၢႆး။ ပေႃးတႆႈတဵၼ်းၼႆ လူဝ်ႇလႆႈၵမ်ၸိူင်ႉၼႆသေၵေႃႈ ပေႃးၵမ်လႆႈၸိုင် တၵ်းႁၼ်ဢၵျူဝ်းမၼ်း ထၢင်ႇသႃးဢမ်ႇႁၢင်ႉၶႃႈ။ ဢၼ်ၼႆႉပဵၼ်တူၼ်ႈၼိုင်ႈၶႃႈၼေႃႈ။ ထႅင်ႈတဵၼ်းတူၼ်ႈၼိုင်ႈၸမ်ႉ ပဵၼ်တဵၼ်း ဢေႇဝံ ဢၸိၼ်ႇတိယႃႇ။ ဢေႇဝံ ဢၸိၼ်ႇတိယႃႇ ပုတ်ႉထ ပုတ်ႉထ ၵုၼ ၵုၼ ဢၸိၼ်ႇတိယေႃး ဢၸိၼ်ႇတိယေႇ ပၸၼႃႇၼံ ဝိပႃႇၵေႃး ႁေႃးတု ဢၸိၼ်ႇတိယေႃး။ ဢေႇဝံ ဢၸိၼ်ႇတိယႃႇ ထမ်ႇမ ထမ်ႇမ ၵုၼ ၵုၼ ဢၸိၼ်ႇတိယေႃး ဢၸိၼ်ႇတိယေႇ ပၸၼႃႇၼံ ဝိပႃႇၵေႃး ႁေႃးတု ဢၸိၼ်ႇတိယေႃး။ ဢေႇဝံ ဢၸိၼ်ႇတိယႃႇ သင်ႇၶ သင်ႇၶ ၵုၼ ၵုၼ ဢၸိၼ်ႇတိယေႃး ဢၸိၼ်ႇတိယေႇ ပၸၼႃႇၼံ ဝိပႃႇၵေႃး ႁေႃးတု ဢၸိၼ်ႇတိယေႃး။ ၼႆႉပဵၼ်တဵၼ်းထႅင်ႈတူၼ်ႈၼိုင်ႈၶႃႈၼေႃႈ။ တၢင်းၼႂ်းၵေႃႈပဵၼ်ၵႃႇထႃႇမဵတ်ႉတႃႇ။ ဢုင် ပုတ်ႉထေႃး လေႃးၵေ သမုပ္ပၼ်ႇၼေႃး ႁိတႃႇယ သပ်ႉပပႃႇၼိၼံ။ ဢုင် ထမ်ႇမေႃး လေႃးၵေ သမုပ္ပၼ်ႇၼေႃး ႁိတႃႇယ သပ်ႉပပႃႇၼိၼံ။ ဢုင် သင်ႇၶေႃး လေႃးၵေ သမုပ္ပၼ်ႇၼေႃး ႁိတႃႇယ သပ်ႉပပႃႇၼိၼံ။ တိလေႃးမႃႇလေႃး ၸႃႇ၊ ၸႃႇလေႃးမႃႇလေႃး တိ၊ တိလေႃးမႃႇလေႃး ၸႃႇ၊ ၸႃႇလေႃးမႃႇလေႃး တိ၊ တိလေႃးမႃႇလေႃး ၸႃႇ၊ ၸႃႇလေႃးမႃႇလေႃး တိ။ ဢၼ်ၼႆႉပဵၼ်တၢင်းၼႂ်းၶႃႈၼေႃႈ။ ၵမ်းၼႆႉ ဢၼ်လွမ်သမ်ႉ ဢုင် တုၵ်ႉထေႁိ မမ တုၵ်ႉထေႁိ၊ ဢုင် ပိယေႁိ မမ ပိယေႁိ၊ ဢုင် သိင်ႇၼေႁံ မမ သိင်ႇၼေႁံ၊ ဢုင် တေႇဝႃႇ ရႃႇၸႃႇ သပ်ႉပ ဢိတ်ႉထိ ပုရိသ တိတ်ႉတံ ပိယံ မမ၊ ဢေႇႁိ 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 ပိယံ မမ။ ၼႆႉ ၼႆႉပဵၼ်ၵႃႇထႃႇလွမ်ၶႃႈၼေႃႈ။ ၵမ်းၼႆႉ တဵၼ်းတူဝ်ၼႆႉၸမ်ႉ ၽွၼ်းလီမၼ်းလႆႈၸိူင်ႉႁိုဝ်ၼႆ ၽွၼ်းလီမၼ်းၸမ်ႉ ၽူႈလႆႈတႆႈတဵၼ်းၼႆႉၸိုင် ၵႃႈပဵၼ်ၸူဝ်ႈပိူဝ်ႉၸူဝ်ႈဢူၼ်ႈ ပိူၼ်ႈၵျၢမ်ႇဢမ်ႇလီတီႈႁဝ်းလႄႈသင် ပိူၼ်ႈႁဵတ်းဢမ်ႇလီတီႈႁဝ်းလႄႈသင် ၼႃႈႁိူၼ်းသုၵ်ႉသၵ်ႉလႄႈသင် ဝၢၼ်ႈမိူင်းသုၵ်ႉသၵ်ႉလႄႈသင် ယူႇဢမ်ႇလီၵိၼ်ဢမ်ႇဝၢၼ် ၵႆႉၵႆႉပဵၼ်ယေႃးၵႃႇ ၸိုင်ႈပီၸိုင်ႈလိူၼ်လႄႈသင် ႁဵတ်းၵၢၼ်မၢၵ်ႈမီးဢမ်ႇၶိုၼ်ႈဢမ်ႇတူဝ်းလႄႈသင် ၵႃႉၶၢႆ မီးၶူဝ်းၶၢႆဢမ်ႇလႆႈ ၵႃႉၶၢႆဢမ်ႇဢွၵ်ႇ ၵႃႉတိုမ်ၶၢႆတိုမ်လႄႈသင် လၢတ်ႈၵႂၢမ်းပိူၼ်ႈဢမ်ႇထွမ်ႇဢမ်ႇဢဝ်လႄႈသင် ယူႇဢမ်ႇၸိုၼ်ႈဢမ်ႇသိူဝ်းလႄႈသင် ၼင်ႇၵႃႈဝႃႈမႃးၸိူဝ်းၼႆႉ ႁႂ်ႈလႆႈတႆႈတဵၼ်းတူၼ်ၼႆႉတႃႉ။ ၽူႈလႂ်လႆႈတႆႈတဵၼ်းတူၼ်ၼႆႉၸိုင် ဢဝ်ၵုင်ႇတေႃႇၵဝ်ႈပႃး ၼပ်ႉမၢၵ်ႇၵဝ်ႈပႅၼ်ႇ လူႇသွမ်းတေႃႇၽြႃးပဵၼ်ၸဝ်ႈ ဢဝ်မၢၵ်ႇၸွၵ်း ဢဝ်မၢၵ်ႇၸွၵ်းႁႃႈလုၵ်ႈ ဢဝ်မၢၵ်ႇၵႅမ်ႈၶွင်ႇႁႃႈလုၵ်ႈ လူႇတၢၼ်းၽြႃးပဵၼ်ၸဝ်ႈသေ ယွၼ်းသူးဢဝ်မိူဝ်ႈႁဝ်းတႆႈတဵၼ်းၼၼ်ႉတႃႉ။ ဢၵျူဝ်းမၼ်းၸိုင် လႆႈႁၼ်ပၼ်ၽွၼ်းလီ ၼႂ်းၶၢဝ်းတၢင်း 3 ဝၼ်း 7 ဝၼ်း ၼင်ႇၵႃႈဢၼ်ႁဝ်းၶႂ်ႈလႆႈၼၼ်ႉ ဝႆႈဢဝ်ယွၼ်းသူးဢဝ် ၼပ်ႉမၢၵ်ႇ ၼင်ႈသမႃႇထိ ၼင်ႈတြႃး ဢဝ်မၢၵ်ႇၼပ်ႉ ၼပ်ႉၵုင်ႇတေႃႇၵဝ်ႈပႃး ၵႃႈတီႈဢၼ်ႁဝ်းလႆႈတႆႈတဵၼ်းသေလႄႈ ဢဝ်မၢၵ်ႇၸွၵ်းႁႃႈလုၵ်ႈလူႇဝႆႉ ဢဝ်မၢၵ်ႇၵႅမ်ႈၶွင်ႇႁႃႈလုၵ်ႈလူႇဝႆႉသေၼၼ်ႉလႄႈ တႆႈတဵၼ်းႁွမ်ႁႃႈတူၼ်ႈ တဵၼ်းလႅင်းႁႃႈတူၼ်ႈ ၼင်ႇၵႃႈဝႃႈမႃးၼႆႉသေ သူးတွင်းဢဝ်တႃႉ။ သင်ဝႃႈၶႂ်ႈယူႇလီၵိၼ်ဝၢၼ် တႆႈသႂ်ႇၼိူဝ်သိူဝ်ႈၶူဝ်း၊ သင်ဝႃႈၶႂ်ႈႁႂ်ႈပိူၼ်ႈႁၵ်ႉ တႆႈဝၼ်းထွၵ်ႈ၊ သင်ၶႂ်ႈယူႇလီၵိၼ်ဝၢၼ် တႆႈဝၼ်းၵိူတ်ႇ။ ပေႃးဝႃႈ ၶႂ်ႈယူႇလီၵိၼ်ဝၢၼ်ၸမ်ႉ သႆႈတဵၼ်းသႂ်ႇဢသၢၵ်ႈၸေႈ၊ ပေႃးၶႂ်ႈၵျူဝ်ႇလီၸမ်ႉ သႆႈတဵၼ်းသႂ်ႇပၢၵ်ႇပႅတ်ႇ၊ ပေႃးၶႂ်ႈယေႃးၵႃႇၵၢင်း တၢင်းမႆႈၵႂႃႇၵႆၵႆၸမ်ႉ သႆႈတဵၼ်းသႂ်ႇ 37 သဵၼ်ႈ။ ပေႃးၶႂ်ႈသႂ်ႇၵျူဝ်ႇပၢၵ်ႇပႅတ်ႇ လႄႈ ဢသၢၵ်ႈၸေႈၼႆၵေႃႈလႆႈယူႇ။ ၸႂ်တဵၼ်းသႂ်ႇမႆၵုၺ် ၼပ်ႉသေသႂ်ႇ ၶီႈၽိုင်ႈသႂ်ႇ 15 ၵျၢပ်ႈ တၵ်းလီဢမ်ႇႁၢင်ႉယဝ်ႉ။ ၼႆႉပဵၼ်တဵၼ်းထႅင်ႈတူၼ်ႈထီႉသွင်ၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းတဵၼ်းတူၼ်ႈထီႉသၢမ်ၶႃႈၼေႃႈ။ တဵၼ်းတူၼ်ႈထီႉသၢမ်ၼႆႉၸမ်ႉ ဢုမ်ႇ သမ်ႇၵုင်ႇပမယ ဢုင်ႇ ၼမေႃး ပုတ်ႉထႃႇယ ဢုမ်ႇ ၼမေႃး ထမ်ႇမႃႇယ ဢုမ်ႇ ၼမေႃး သင်ႇၶႃႇယ ဢုင်ႇ ပထဝီႇ ပရသုင်ႇတရီႇ သပ်ႉပိၺ်ႇၺု ပေႃးထိမၼ်ႇတရမ်ႇ ဢသင်ႇၶေႇယမ်ႇ မႃႇရသေႇၼမ်ႇ ၸေႇယမ်ႇ ၸေႇယေႃးတု သပ်ႉပမင်ႇၵလမ်ႇ။ ၵႃႇထႃႇဢၼ်ၼႆႉၼႃႇ လွတ်ႈ ၵူႈဝၼ်းၵူႈဝၼ်းၼႆၶႃႈဝႃႈ ပေႃးလွတ်ႈလႆႈၼႃႇ လွတ်ႈၸဵတ်းၵမ်း ၸဵတ်းၵမ်း ပေႃးလွတ်ႈယဝ်ႉ ဢဝ်မိုဝ်းတူပ်းလိၼ်သၢမ်ၵမ်း မီးဢၼ်မႃးၸွႆႈၵမ်းလဵဝ်ၼႆၶႃႈၼေႃႈ။ ၼွၼ်းၵႃႈလႂ်ၵေႃႈ လွတ်ႈၵႃႈၼၼ်ႉ၊ ယူႇတီႈလႂ်ၵေႃႈ လွတ်ႈၵႃႈၼၼ်ႉၶႃႈၼႄႇ။ ပေႃးလွတ်ႈယဝ်ႉ ဢဝ်မိုဝ်းတူပ်းလိၼ်သၢမ်ၵမ်း မႃးၸွႆႈၶႃႈလႃႈ မိူဝ်ႈလဵဝ်ၼႆႉ ၶႃႈလူဝ်ႇၼႆၵေႃႈ မႃးၸွႆႈၵမ်းလဵဝ်။ ႁဝ်းလူဝ်ႇလွင်ႈသင်ၵေႃႈ လၢတ်ႈလွင်ႈၼၼ်ႉၼႃႇ။ ၵႃႇထႃႇၸမ်ႉ ဢုင်ႇ ပထဝီႇ ပလသုင်ႇတလီႇ သပ်ႉပယု ပေႃးထိမၼ်ႇတလမ်ႇ ဢသင်ႇၶေႇယမ်ႇ မႃႇရသေႇၼမ်ႇ ၸေႇယေႃး ၸေႇယတု သပ်ႉပမင်ႇၵလမ်ႇ ဝႃႈၸိူင်ႉၼႆၼႃႇ။ ဝႃႈၸဵတ်းၵမ်းၼႆၶႃႈ၊ ဝႃႈၸဵတ်းၵမ်းႁေ တူပ်းလိၼ်သၢမ်ၵမ်း။ ဢၼ်ၼႆႉပဵၼ်ၵႃႇထႃႇ ၸဝ်ႈလိၼ် ႁဝ်းၶႃႈယူႇၼိူဝ်လိၼ် ပေႃးလွတ်ႈၵႃႇထႃႇၸဵတ်းၵမ်း တူပ်းလိၼ်သၢမ်ၵမ်း ယွၼ်းသူးလွင်ႈလႂ်ၵေႃႈလႆႈၼႃႇ။ ၼင်ႇၵႃႈတၢင်းလူဝ်ႇႁဝ်းမီး သင်ဝႃႈႁဝ်းၵႂႃႇယူႇတီႈလိၼ် တီႈထိူၼ်ႇတီႈၶိူဝ်း ၼႂ်းသူၼ်ၼႂ်းၼႃး ဢၼ်တီႈႁဝ်းမီးတၢင်းလူဝ်ႇၼၼ်ႉၼႃႇ ႁဝ်းလူဝ်ႇလွင်ႈလႂ်ၵေႃႈ ယွၼ်းသူးဢဝ်ၼႃႇ တၵ်းလႆႈပၼ်ၽွၼ်းလီမၼ်းၵမ်းလဵဝ်ၼႆၶႃႈဝႃႈ။ ၵမ်းၼႆႉ ႁဝ်းမႃးတူၺ်း ဢၵျူဝ်းတဵၼ်းတူၼ်ၼႆႉ ၽွၼ်းလီတဵၼ်းတူၼ်ၼႆႉၸမ်ႉ ႁွင်ႉဝႃႈ တဵၼ်းၸဝ်ႈၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇ မႁႃႇၶုၼ်လူင် ႁဵတ်းဝႆႉ ပဵၼ်တဵၼ်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸဝ်ႈၶုၼ်လူင်ထမ်ႇမရႃႇၸႃႇ ဢသေႃးၵထမ်ႇမရႃႇၸႃႇ မႁႃႇရႃႇၸႃႇၶုၼ်လူင် ၶဝ်ၸဝ်ႈ ပဵၼ်တဵၼ်းမၢၵ်ႈမီး ပဵၼ်တဵၼ်း ဢေႇဝံ ဢၸိၼ်ႇတိယ ဢေႇဝံ ဢၸိၼ်ႇတိယ ပုတ်ႉထ ပုတ်ႉထ ၵုၼ ၵုၼ ဢၸိၼ်ႇတိယေႃး ဢၸိၼ်ႇတိယေႇ ပၸ်ႉၸၼံ ဝိပႃႇၵေႃး ႁေႃးတု ဢၸိၼ်ႇတိယေႃး။ ဢေႇဝံ ဢၸိၼ်ႇတိယ ထမ်ႇမ ထမ်ႇမ ၵုၼ ၵုၼ ဢၸိၼ်ႇတိယေႃး ဢၸိၼ်ႇတိယေႇ ပၸ်ႉၸၼံ ဝိပႃႇၵေႃး ႁေႃးတု ဢၸိၼ်ႇတိယေႃး။ ဢေႇဝံ ဢၸိၼ်ႇတိယ သင်ႇၶ သင်ႇၶ ၵုၼ ၵုၼ ဢၸိၼ်ႇတိယေႃး ဢၸိၼ်ႇတိယေႇ ပၸ်ႉၸၼံ ဝိပႃႇၵေႃး ႁေႃးတု ဢၸိၼ်ႇတိယေႃး။ ဢၼ်ၼႆႉ လွတ်ႈ 37 ၵမ်း။ ယဝ်ႉၵေႃႈ ၵႃႇထႃႇသမ်ႇပုတ်ႉထေႇ ၵႃႇထႃႇသမ်ႇပုတ်ႉထေႇၼႆႉ လွတ်ႈ 17 ၵမ်းၼႆၶႃႈၼႃႇ။ ၵႃႇထႃႇသမ်ႇပုတ်ႉထေႇၼႆႉ လွတ်ႈ 17 ၵမ်း ႁႂ်ႈလႄႈ ၸင်ႇၵွႆႈတႄႇတဵၼ်းၼႆၶႃႈၼေႃႈ။ လွတ်ႈၵႃႇထႃႇ ဢေႇဝံ ဢၸိၼ်ႇတိယ ပုတ်ႉထ ပုတ်ႉထ ၵုၼ ၵုၼ ဢၸိၼ်ႇတိယ ဢၸိၼ်ႇတိယေႇ ပၸ်ႉၸၼနံ ဝိပႃႇၵေႃး ႁေႃးတု ဢၸိၼ်ႇတိယေႃး။ ဢေႇဝံ ဢၸိၼ်ႇတိယ ထမ်ႇမ ထမ်ႇမ ၵုၼ ၵုၼ ဢၸိၼ်ႇတိယ ဢၸိၼ်ႇတိယေႇ ပၸ်ႉၸၼနံ ဝိပႃႇၵေႃး ႁေႃးတု ဢၸိၼ်ႇတိယေႃး။ ဢေႇဝံ ဢၸိၼ်ႇတိယ သင်ႇၶ သင်ႇၶ ၵုၼ ၵုၼ ဢၸိၼ်ႇတိယ ဢၸိၼ်ႇတိယေႇ ပၸ်ႉၸၼနံ ဝိပႃႇၵေႃး ႁေႃးတု ဢၸိၼ်ႇတိယေႃး။ ဢၼ်ၼႆႉ လွတ်ႈ 37 ၵမ်းၼႃႇ။ ၵမ်းၼႆႉ ႁႂ်ႈလွတ်ႈသမ်ႇပုတ်ႉထေႇ၊ သမ်ႇပုတ်ႉထေႇၼႆႉ လွတ်ႈ 17 ၵမ်းၼႃႇ။ သမ်ႇပုတ်ႉထေႇ ဢထဝီႇသဵၼ်ႇၸ တွႃႇတသဵၼ်ႇၸ သႁသၵေႇ ပိၼ်ႇၸသတသႁသႃႇၼိ ၼမႃႇမိ သီႇရသမႃႇႁံ။ ဢပႃႇၵႃႇ ဝလုၵႃႇ ၵင်ႇၵႃႇ ဢၼၼ်ႇတႃႇ ၼိပ်ႉပုတႃႇ ၸိၼႃႇ တေႇသံ ထမ်ႇမိၼ်ႇၸ သင်ႇၶဵၼ်ႇၸ ဢတရေႇၼ ၼမႃႇမႁံ။ ၼမႆႇၵလႃႇၼုၽႃႇဝေႇၼ ႁိတွႃႇ သပ်ႉပေႇ ဢုပတဝေႇ ဢၼေႇၵ ဢၼ်ႇတရႃႇယႃႇပိ ဝိၼႃႇသၼ်ႇတု ဢသေႇသတေႃး။ ဢၼ်ၼႆႉ လွတ်ႈ 17 ၵမ်းၶႃႈ။ လွတ်ႈ 17 ၵမ်း ဢဝ်ၸင်ႇၵွႆႈၸပ်းၽႆးၶႃႈၼေႃႈ၊ ၸင်ႇၵွႆႈၸပ်းပဵၼ်ၶႃႈၼႃႇ။ ၸိူင်ႉၼႆၶႃႈ။ တဵၼ်းတူဝ်ၼႆႉၸမ်ႉ ၽွၼ်းလီမၼ်း လႆႈဝႃႈပဵၼ်တဵၼ်းၸွႆႈပႃႇရမီႇ ႁဵတ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း။ တဵၼ်းတူဝ်ၼႆႉ လႆႈဝႃႈပဵၼ်တဵၼ်း ဢၼ်လီတႄႉတႄႉ၊ မၢင်ၵေႃႉတႆႈယဝ်ႉ တိူဝ်ႉထီႇၵေႃႈမီးၼႃႇ။ တဵၼ်းတူဝ်ၼႆႉ ၶျႃႉသႂ်ႇၼႂ်းၸေႈသႃ တႅမ်ႈသႂ်ႇၼႂ်းၸေႈသႃ၊ ဢမ်ႇၼၼ် ႁွင်ႉၸေႈမိူင်းၵိုင်ၵေႃႈလႆႈ ၸေႈသႃၵေႃႈလႆႈ၊ တႅမ်ႈသႂ်ႇၼႂ်းၸေႈသႃ တႅမ်ႈတူဝ်ပီႇပီႇသႃႇသႃႇ တႅမ်ႈလီလီငၢမ်းငၢမ်း၊ တူဝ်ၵႃႇထႃႇ ယႃႇႁႂ်ႈတိူဝ်ႉဢၢင်း၊ တူဝ်ၵႃႇထႃႇ ယႃႇႁႂ်ႈတိူဝ်ႉဢၢင်း၊ သဵၼ်ႈလွၵ်းဢၢင်း ယႃႇႁႂ်ႈတိူဝ်ႉၵႃႇထႃႇ၊ တႅမ်ႈတူဝ်လိၵ်ႈတူဝ်လႂ်တူဝ်ၼၼ်ႉ ႁႂ်ႈယူႇၼႂ်းလွၵ်းဢၢင်းလီလီ၊ ႁႂ်ႈၶျႃႉလွၵ်းဢၢင်း ၽဵင်ႇၽဵင်ႇပဵင်းပဵင်းၵၼ်သေ ႁဵတ်းလွၵ်းယႂ်ႇယႂ်ႇယဝ်ႉ တႅမ်ႈတူဝ်လိၵ်ႈ ၶႅမ်ႉၶႅမ်ႉ ယူႇၼႂ်းၵၢင်မၼ်း ဢမ်ႇလဵၵ်ႉဢမ်ႇယႂ်ႇ၊ ႁဵတ်းၶႅမ်ႉလႅပ်ႈလီငၢမ်း တႅမ်ႈသႂ်ႇၼႂ်းၸေႈသႃသေယဝ်ႉ တႆႈၸိုင် ပေႃးလႆႈတႆႈၸိုင် လႆႈဝႃႈ ၽွၼ်းလီမၼ်း ယႂ်ႇလူင်တႄႉတႄႉၶႃႈ။ တၵ်းလႆႈမီးၵျူဝ်ႇလီ လၢပ်ႈလီ ဢုၵ်ႉၸႃႇပိတ်ႉၸေး တူဝ်းတွၼ်း ၶိုၼ်ႈယႂ်ႇမႂ်ႇသုင် ၵႃႉမျၢတ်ႈၶၢႆမၢၼ် ပွင်သၢင်ႈၵၢၼ်သင်ၵေႃႈ လူမ်ၸႂ်ၵူႈမဵဝ်း ၵႃႈပဵၼ်ၶေႃႈၵျူဝ်ႇၵႅမ်ႇမႃႇ ၵူႈလွင်ႈ လႄႈသင်၊ ၵႃႈပဵၼ်ယေႃးၵႃႇတင်းသဵင်ႈလႄႈသင်၊ ၵႃႈပဵၼ်ၽေးဢၼ်ပိူၼ်ႈယႃႉပိူၼ်ႈၵဝ်းလႄႈသင်၊ ပိူၼ်ႈၼိၵ်ႈၸၢၵ်ႈလႄႈသင် ပိူၼ်ႈၸွႆးဢမုတရႃးလႄႈသင် ပိူၼ်ႈမၢတ်ႇ ပိူၼ်ႈမႂ်လႄႈသင် ပိူၼ်ႈသႄႉ ပိူၼ်ႈၼႄးလႄႈသင် ပိူၼ်ႈဢမ်ႇၼႃႇလူဝ်ႇလႄႈသင် ၸိူဝ်းၼၼ်ႉ တၵ်းၵၢတ်ႈၵၢင်းၵႃႇ ၵၢင်းၵႃႇၵႆတူဝ် ၵႆႁိူၼ်းႁဝ်းတႄႉတႄႉ။ သင်ဝႃႈတႆႈတီႈႁိူၼ်း လီတင်းႁိူၼ်း၊ သင်ဝႃႈတႆႈတႃႇသုၼ်ႇတူဝ်ၽႂ်သုၼ်ႇတူဝ်မၼ်း ပေႃးၼႆၸိုင် ႁႂ်ႈဢဝ်သိူဝ်ႈၸဝ်ႈၵဝ်ႇသိူဝ်ႇသေ တႆႈႁႂ်ႈၼိူဝ်သိူဝ်ႈၶူဝ်း သိူဝ်ႈၽႂ်သိူဝ်ႈမၼ်းတႃႉ။ ပေႃးဝႃႈတႆႈတႃႇၵေႃႉလဵဝ် တႆႈသႂ်ႇၼိူဝ်သိူဝ်ႈ၊ သင်ဝႃႈတႆႈတင်းႁေႃတင်းႁိူၼ်း ၵေႃႈတႆႈၼႂ်းၵၢင်ႁိူၼ်း လီတင်းႁိူၼ်း။ လွင်ႈၽုၵ်ႇသွမ်ႈ ႁဵတ်းသူၼ်ႁဵတ်းၼႃး မၢၵ်ႇၶဝ်ႈတဝ်ႈၼမ်ႉ မၢၵ်ႇမႆႉမၢၵ်ႇတွၵ်ႇၵေႃႈ တၵ်းမၢၵ်ႇပူင်းလီတႄႉတႄႉ။ သင်ပဵၼ်ၵူၼ်းၵႃႉ ၵႃႉၵႃႉၶၢႆၶၢႆ ပေႃးၼႆၸိုင် တႆႈၼႂ်းလၢၼ်ႉဢၼ်ႁဝ်းၽုၺ်ႇသၢင်ႇၵႃႉၶၢႆၼၼ်ႉ တႆႈၼႂ်းၵၢင်လၢၼ်ႉၵမ်းလဵဝ် တၵ်းမီးလွင်ႈၵႃႉမျၢတ်ႈၶၢႆမၢၼ် ၵူၼ်းမႃးတွမ်သိုဝ်ႉ မႃးတုမ်သိုဝ်ႉၼႃႇ ၵူၼ်းမႃးသိုဝ်ႉၼၼ်ႉၵႃႈ ၵူၼ်းမႃးသိုဝ်ႉၼမ်ၼႃႇ ၼၼ်ႉၵေႃႈၼေႃႈ ၵူၼ်းမႃးတုမ်သိုဝ်ႉ တွမ်သိုဝ်ႉၼမ်တႄႉတႄႉ သမ်ႉပေႃးတွမ်တၢၼ်ႇတူဝ်ၽိုင်ႈတူဝ်တေႃႇယဝ်ႉ။ ၸိူဝ်းၼႆႉလႄႈဝႃႈ ၽွၼ်းလီတဵၼ်း ၸိူဝ်းၼႆႉ တဵၼ်းလူင်ၼႆႉ ဢၵျူဝ်းမၼ်းလၢတ်ႈဢမ်ႇသဵင်ႈလႆႈ ၵေႃႉလႂ်လႄႈ ယုမ်ႇယမ်ၼပ်ႉထိုဝ်သေ တႆႈၸိုင် တၵ်းႁၼ်ၽွၼ်းလီမၼ်းတႄႉတႄႉၶႃႈ။ ၵူၺ်းၵႃႈ မိူဝ်ႈတေတႆႈတဵၼ်းၼႆႉ ယႃႇပေၵိၼ်ၼိူဝ်ႉၼႃႇ ယႃႇပေၵိၼ်ၼိူဝ်ႉလႃးလႃး ႁႂ်ႈလႆႈၶၢမ်ႇသိၼ်ႁႃႈ သူးတွင်း တိူင်ႇၽႃႉဝၢၼ်းၽီ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇၶူးဝႃးၸၢၼ် ၵုင်ႇပေႃႈၵုင်ႇမႄႈ ၵုင်ႇၸဝ်ႈဝၢၼ်ႈၸဝ်ႈမိူင်း ၵုင်ႇၸဝ်ႈလီၽီမျၢတ်ႈ ၸဝ်ႈၶုၼ်ၽီပႂ်ႉသီႇၼႃႈမိူင်း ၶုၼ်ၽီလူင် တတ်ႉတရတ်ႉထ ဝိရူႇရၵ ဝိရူႇပၵ်ႉၶ ၸဝ်ႈၵုဝေႇရသီႇၸဝ်ႈ လႄႈ ၸဝ်ႈပႂ်ႉသႃႇသၼႃႇ 5000၊ ၸဝ်ႈပႂ်ႉမူၺ်ႇတေႃႇ ထၢတ်ႈၸႅတ်ႈ 84000၊ ၸဝ်ႈပႂ်ႉထမ်းတေႃႇ ပေႇတၵၢတ်ႈသၢမ်ၵွင် လႄႈ ၸဝ်ႈၶုၼ်လိူၼ် ၸဝ်ႈၶုၼ်ဝၼ်း ၸဝ်ႈၶုၼ်သိၵ်ႉၵျႃး ၸဝ်ႈၶုၼ်သၢင် တင်းလၢႆ လႄႈ သြႃႇတဵၼ်း သြႃႇဢၢင်း သြႃႇၵႃႇထႃႇ သြႃႇဢၵ်ႉၶရႃႇ တင်းသဵင်ႈ လႄႈ သြႃႇပီႈသြႃႇၼွင်ႉ ၵူႈၵေႃႉ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇဢွၼ်ႇ သြႃႇဢီႈ သြႃႇပီႈသြႃႇၼွင်ႉ သြႃႇယသေႉ သဵတ်ႈတွင်းလႄးထွင်ႇ 84000 ၵူႈၸဝ်ႈၵူႈပႃး ၸဝ်ႈယသေႉ 84000 ၵူႈၸဝ်ႈၵူႈပႃး သြႃႇသမႃး ၶူးၵဝ်ႉၶူးပၢႆ ၶူးတၢႆၶူးယၢင်း တင်းသဵင်ႈ မႃးၸွႆႈထွၵ်ႈ ၸွႆႈမျွၵ်ႈ ၸွႆႈမႃႉပၼ် ဢလူဝ်ႇသၼ်ႇတ တီႈၵဝ်ၶႃႈၼႆႉ လၢတ်ႈၸိုဝ်ႈႁဝ်းၼႃႇ ၶႃႈၼႆႉၼႃႇ လၢတ်ႈၸိုဝ်ႈႁဝ်း ႁဝ်းတႅမ်ႈ ႁဝ်းတေတႆႈပၼ်ၽႂ်ၵေႃႈ လၢတ်ႈၸိုဝ်ႈၵေႃႉၼၼ်ႉၼႃႇ မႃးၸွႆႈပၼ်ၵဝ်ၶႃႈ ၼႂ်းၵႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈလီသေဢွၼ်တွၼ်းသေၵဝ်ႇ ႁႂ်ႈလႆႈယူႇလီလၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၵုသူဝ်ႇၵၢမ်ႇလီ ႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းႁႃႈပႃး ပႄႉဝႃႉ ပႄႉၸုင်ႇ တဵမ်ထူၼ်ႈသေဢမ်ႇၵႃး ႁႂ်ႈလႆႈ ပိင်ႇၺႃႇ ဢထႃႇရသ 18 ပိူင် ႁႂ်ႈပႄႉၸုင်ႇတဵမ်ထူၼ်ႈၵူႈမဵဝ်း ႁႂ်ႈႁူႉၵူႈမဵဝ်း ႁႂ်ႈမေႃၵူႈမဵဝ်း ၶႂ်ႈႁူႉသင်ၵေႃႈ ႁႂ်ႈႁူႉလႆႈၵူႈမဵဝ်း ၶႂ်ႈမေႃသင်ၵေႃႈ ႁႂ်ႈမေႃလႆႈၵူႈမဵဝ်း ၼင်ႇၵႃႈၵၢင်ၸႂ် သူးတွင်းတွင်းတႃႉ ဢလူဝ်ႇသၼ်ႇတ ႁႂ်ႈပႄႉဝႃႉ ပႄႉၸုင်ႇတဵမ်ထူၼ်ႈသေၵမ်းၶႃႈ။ တိုင်ႇၵၢဝ်ႇၼင်ႇၼႆသၢမ်ၵမ်း ယဝ်ႉၸင်ႇၵွႆႈၸပ်းၽႆးတဵၼ်းသေ ၼင်ႈသူးတွင်းဢဝ် ႁႂ်ႈသႂ်ႇသိူဝ်ႈသီၶၢဝ် ၵူၼ်သီၶၢဝ်သေလႄႈ တႆႈဢဝ်တႃႉ လႆႈဝႃႈပဵၼ်တဵၼ်းထွတ်ႈတဵၼ်းမျၢတ်ႈတႄႉတႄႉယဝ်ႉၼႃႇၶႃႈ။ ၼႆႉပဵၼ်ၵုင်ႇတဵၼ်းတူၼ်ထီႉသွင်ၶႃႈၼေႃႈ။ တူၼ်ထီႉသၢမ်ၶႃႈ။ ၶေႃႈတႄႉၶေႃႈဝႃႈ ဢၵျူဝ်းယၢဝ်းၼႃႇ ႁိုဝ်ဢွၵ်ႇဢဝ်။ ၵမ်းၼႆႉ ႁူဝ်ၶေႃႈ ၶေႃႈထီႉၼိုင်ႈၼႆႉ ၶႃႈဢၢၼ်ႇယဝ်ႉၼႃႇ။ ၵမ်းၼႆႉ ၶႃႈလႆႈမႃးဢၢၼ်ႇၼႂ်းၶေႃႈထီႉသွင် ႁူဝ်ၶေႃႈဢၼ်ၶႃႈလႆႈႁၢင်ႈႁႅၼ်းဝႆႉ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်ၼႆႉမၼ်း ႁဝ်းၶႃႈၸိူဝ်းၼႆႉၵေႃႈ ထဝ်ႈမႃးလွႆးလွႆး ဢသၢၵ်ႈႁဝ်းၵေႃႈယႂ်ႇမႃးၼေႃႈ။ မိူဝ်ႈႁဝ်းၶႃႈပဵၼ်လုၵ်ႈဢွၼ်ႇ ပေႃႈထဝ်ႈႁဝ်း မႄႈထဝ်ႈႁဝ်းၵေႃႈဝႃႈ ဢၼ်ပိူၼ်ႈတေမႃးသမ်ႉပၼ်ဢီႈယႃ ပိူၼ်ႈသမ်ႉပၼ်ဢီႈယႃ ဢၼ်ႁဝ်းဝႃႈ ၵႃႇၵွႆႇသေ ဢၼ်ဝႃႈၼၼ်ႉ ယႃႇပေသမ်ႉလႃးလႃးၼႆၶႃႈဝႃႈ ပေႃႈထဝ်ႈမႄႈထဝ်ႈဝႃႈၼႃႇ။ မိူဝ်ႈႁဝ်းၶႃႈၵေႃႈလဵၵ်ႉ ဢသၢၵ်ႈ 9 ၶူပ်ႇ 10 ၶူပ်ႇၼႆ ၶဝ်သင်ႇဝႆႉ ပေႃးဝႃႈၵူၼ်းၼႆႉ ပေႃးဝႃႈ ပေႃးပိူၼ်ႈမႃးသမ်ႉပၼ်ၵႃႇၵွႆႇသေႁဝ်းၼႆႉၼႃႇ ယူႇထႅင်ႈ 3 ပီ 4 ပီ တၢႆၵူႈၵေႃႉၼႆၶႃႈ။ ပေႃးယူႇထႅင်ႈ 3 ပီ 4 ပီၼႆႉ တၢႆၵူႈၵေႃႉ ၸၢင်ႈသမ်ႉယႃႈယႃၼၼ်ႉၼႃႇ။ ၵွပ်ႈပိူဝ်ႈပေႃႈထဝ်ႈမႄႈထဝ်ႈသင်ႇဝႆႉၸိူင်ႉၼၼ် ႁဝ်းၶႃႈၵေႃႈတေသင်ႇသူၸဝ်ႈ ၽူႈထွမ်ႇငိၼ်းတင်းလၢႆ ၵဝ်ၶႃႈတေဢမ်ႇသမ်ႉၼႃႇ ပေႃႈထဝ်ႈႁဝ်းၼႆႉၵေႃႈဢမ်ႇသမ်ႉ ပေႃႈထဝ်ႈႁဝ်းၼႆႉပၢႆႈၵႂႃႇ ပၢႆႈၵႂႃႇႁေၵေႃႈ ထွတ်ႇၵူၼ်ႁေၵႂႃႇၶႃႈ ထွတ်ႇၵူၼ်ႁေၵႂႃႇ ပေႃးဢမ်ႇထွတ်ႇၵူၼ်ၼႆ မၼ်းပၢႆႈလွတ်ႈၶႃႈၼႃႇၼေႃႈ ပိူၼ်ႈတေသမ်ႉၵူႈၵေႃႉ။ ပေႃႈထဝ်ႈၼႆႉ ထွတ်ႇၵူၼ်ႁေ ဢဝ်ၵူၼ်သႂ်ႇတီႈဝၢင်းႁေၵႂႃႇ ပိူၼ်ႈၸႂ်ႉၵႃႇသမ်ႉၶဵမ်မၼ်း ပိူၼ်ႈတေမႃးဢဝ်ၵႃႇသမ်ႉၶဵမ်မၼ်း ႁဵတ်းၸိူင်ႉၵူၼ်းယွင်ႇၼၼ်ႉၶႃႈ။ ထွတ်ႇၵူၼ်ႁေ ပွႆႇပွႆႇၵႂႃႇၼႂ်းၼႃးႁေၵႂႃႇ ၼႂ်းထိူၼ်ႇၼႂ်းၶိူဝ်း ပိူၼ်ႈသမ်ႉလမ်းၵႂႃႇတူၺ်းဝႃႈ ပိူၼ်ႈတေႁွင်ႉသမ်ႉယႃ မၼ်းသမ်ႉထွတ်ႇၵူၼ်ႁေလူး ထွတ်ႇၵူၼ်ႁေ ဢဝ်သိူဝ်ႈပၢႆႈဝႃႈ ၵူၼ်းၵူႈပွၵ်ႈၼႆႉ သိူဝ်ႈၵေႃႈဢမ်ႇၼုင်ႈၼႃႇၼေႃႈ။ ၵမ်းၼႆႉ ပိူၼ်ႈဝႃႈယွင်ႇဢႃႈ ယွင်ႇဢႃႈ ၵူၼ်းယွင်ႇဢႃႈ ဢမ်ႇသမ်ႉၵေႃႈယဝ်ႉၼႆ။ ၵူၼ်းယွင်ႇဢႃႈ ယွင်ႇဢႃႈ ပိူၼ်ႈဢမ်ႇသမ်းၵေႃႈယဝ်ႉၼႃႇ ပိူၼ်ႈႁမ်ႉ ပိူၼ်ႈၵေႃႈဢမ်ႇယွပ်းမၼ်းသမ်း။ တႄႉတႄႉၼႆႉ မၼ်းယွင်ႇလႃႈ မၼ်းႁဵတ်းၵႅင်ႈႁႂ်ႈလွတ်ႈ ႁႂ်ႈလွတ်ႈ ဢၼ်တီႈပိူၼ်ႈမႃးသမ်းပၼ်ယႃၼၼ်ႉ။ ၵမ်းၼႆႉ ပိူၼ်ႈၵေႃႈသမ်းပၼ် ၵူၼ်းဝၢၼ်ႈႁဝ်းၼႆႉ ၵူၼ်းဝၢၼ်ႈႁဝ်းၼႆႉ ႁဝ်းၼႆႉပဵၼ် ပေႃးႁဝ်းလၢတ်ႈဝႃႈ ၵူၼ်းၵႃႈလႂ်ၼႆႉၼႃႇ မၢင်ၵေႃႉၵေႃႈတေႁူႉၵႃႈ ၸႃႇတိတႄႉတႄႉၼႆႉၼႃႇ ၵေႃႈဝႃႈ ၵူၼ်းဝၢၼ်ႈႁဝ်းၼႆႉ ၸိူဝ်းၵူၼ်းထဝ်ႈၼၼ်ႉ ၸိူဝ်းသမ်းၼၼ်ႉၼႃႇ ယူႇထႅင်ႈ 3 ပီထိုင် 4 ပီၼႆႉ ၶဝ်တၢႆမူတ်းၼႃႇ။ ပေႃႈထဝ်ႈႁဝ်းၼႆႉ ဢမ်ႇသမ်းၼႃႇ၊ ပေႃႈထဝ်ႈၼႆႉ ဢႃႇယုယူႇ 90 ပၢႆၼႃႇ။ မၼ်းၵေႃႈလၢတ်ႈဝႃႈ ပေႃႈထဝ်ႈတင်းမႄႈထဝ်ႈၼႆႉ ဢမ်ႇသမ်း ပၢႆႈ၊ ပေႃးပိူၼ်ႈမႃးသမ်းယႃၼႆႉ ပၢႆႈ၊ ယႃႇပေသမ်းလႃးလႃး၊ ၵႃႇၵွႆႇသေးၼႆႉ ယႃႇပေသမ်းလႃးလႃး။ ယဝ်ႉၵေႃႈ ဢၼ်ၼႆႉပဵၼ်ပေႃႈထဝ်ႈလၢတ်ႈ မႄႈထဝ်ႈလၢတ်ႈဝႆႉ၊ ႁဝ်းၶႃႈၵေႃႈ ၶိုၼ်းသင်ႇသူၸဝ်ႈ ယႃႇပေလႃႈလီႈသမ်း ဢၼ်ပိူၼ်ႈမႃးသမ်းပၼ်ယႃၼႃႇ၊ ၵွပ်ႈပိူဝ်ႈႁဝ်းဢမ်ႇႁူႉၸၵ်းမဵဝ်းမၼ်း။ ယဝ်ႉၵေႃႈ ယႃႇပေလႃႈလီႈယုမ်ႇပိူၼ်ႈ ဢၼ်ပိူၼ်ႈသမ်းပၼ်ယႃ ဢၼ်ဝႃႈမၢၼ်ႈၶဝ်သမ်းပၼ်ၼၼ်ႉၼႃႇ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ မိူဝ်ႈၵဝ်ၶႃႈၼႆႉပဵၼ်ၶူးသွၼ် မိူဝ်ႈၵဝ်ၶႃႈပဵၼ်ၶူးသွၼ်ၼႆႉ တင်းၸၢႆးမူးၼႆႉ ႁဝ်းၶႃႈပဵၼ်ၵူၼ်းပၢၼ်လဵဝ်ၵၼ် ပဵၼ်တႆးၵေႃႉၵၼ် ႁဵတ်းၵေႃႉၵၼ်။ မၼ်းသမ်ႉလုၵ်ႉၵႂႃႇတီႈၼႂ်းၸုမ်းႁေ မိူဝ်ႈၶဝ်ႈလႅင်းၼႃႇ မိူဝ်ႈၶဝ်ႈလႅင်း မိူဝ်ႈၶဝ်ႈလႅင်းႁေၵေႃႈ ၵမ်းၼႆႉ ႁဝ်းၶႃႈႁူပ်ႉၵၼ်ၶိုၼ်းၼႃႇ ဝၢႆးၶဝ်ႈလႅင်းဢႃႉ မၼ်းတေမိူဝ်းမိူင်းသူႈ ႁဝ်းၶႃႈႁူပ်ႉၵၼ်။ မၼ်းဝႃႈ ၶႃႈၼႆႉယူႇထႅင်ႈႁိုင်ဢႃႉဝႃႈ ႁႅင်းလႄႈဝႃႈၼၼ်လႃႇၼႆ။ ၵဝ်ၶႃႈမိူဝ်းၶဝ်ႈလႅင်းၼႆႉ ပိူၼ်ႈသမ်းပၼ်ဢီႈယႃ သမ်းသမ်းဢီႈသင်ဢႃႉၼႆ မၼ်းဢမ်ႇလႆႈ ပေႃးဢမ်ႇသမ်း ၶဝ်ၺွပ်းသမ်းဢိူဝ်ႈၼႆ။ ဢီႈယႃႁႃႉ ၶဝ်သမ်းပၼ် ၶဝ်ဝႃႈလုၵ်ႉၼႂ်းထိူၼ်ႇမႃး ၵူဝ်ပဵၼ်ၶႆႈပဵၼ်ၼၢဝ် ၵူဝ်ပဵၼ်ၼၢဝ်ယုင်း ၵူဝ်ပဵၼ်ၶႆႈမလေးရီးယႃး ၶဝ်သမ်းပၼ်ၵႃႇၵွႆႇသေးဝႃႈ ၵႃႇၵွႆႇသေး ႁႂ်ႈယႃႇပေပဵၼ်ၼၢဝ် ယႃႇပေပဵၼ်ၶႆႈၼၼ်ႉၵႃႈ ၶဝ်သမ်းပၼ် သမ်းဢဝ်ႁႃႉ သမ်းဢဝ်ၵႃႈ ၼႆဝႃႈ ၶႃႈတႄႉ ၶႃႈယူႇထႅင်ႈဢမ်ႇႁိုင်ဢႃႉ၊ ပေႃးဝႃႈၶႃႈသမ်းယႃ ၶႃႈယူႇထႅင်ႈဢမ်ႇႁိုင်ဢႃႉ၊ ၶႃႈယိၼ်းပေႃႈထဝ်ႈၶႃႈလၢတ်ႈ ပေႃးၵူၼ်းလႆႈသမ်းယႃၼႆ ယူႇထႅင်ႈ 3-4 ပီ တၢႆၵူႈၵေႃႉ ဝႃႈၼၼ်။ မၼ်းၵေႃႈ သမ်ႉႁဵတ်းၵွင်ႈ မိူဝ်းလႄႇမိူင်းသူႈ မိူဝ်းလႄႇၼႂ်းမိူင်းတႆးႁေ တွင်ႇၵျီးမိူင်းသူႈ မိူဝ်းယူႇ ပေႃးႁိုင်ႁမ်ႉၶိုၼ်းမႃးၸူးႁဝ်းၶႃႈၶိုၼ်း ႁဝ်းၶႃႈၵေႃႈ ႁဵတ်းၵေႃႉၵၼ်ထႅင်ႈ။ မၼ်းၵေႃႈဝႃႈ ၶႃႈတႄႉ ၶႃႈယူႇထႅင်ႈဢမ်ႇႁိုင်ဢႃႉ ၵေႃႈဝႃႈ ပိူၼ်ႈသမ်းပၼ်ယႃၶႃႈ မၼ်းၵေႃႈဢမ်ႇယူႇႁိုင်တႄႉၼႃႇ။ ပေႃးထိုင်တၢႆၼႆၵေႃႈ မၼ်းၵေႃႈလႆႈလူမ်ႉ လူမ်ႉႁေၵေႃႈ လိူတ်ႈဢွၵ်ႇမႃးၼႂ်းသူပ်းမၼ်းၶႃႈ မိူဝ်ႈတၢႆၼႆႉ။ ပေႃးလူမ်ႉမၼ်းၵေႃႈလၢတ်ႈ လိူတ်ႈဢွၵ်ႇမႃးၼႂ်းသူပ်းၼႆႉ ၼၼ်ႉၼႃႇ ႁဝ်းၶႃႈဢမ်ႇႁူႉဝႃႈပဵၼ်ယေႃးၵႃႇသင် မၼ်းလူမ်ႉဢႃႉ လူမ်ႉႁေ လိူတ်ႈဢွၵ်ႇမႃးၼႂ်းသူပ်းၼႆႉၵေႃႈတၢႆၵႂႃႇ ၼႆၶႃႈ။ ဢၼ်ၼႆႉပဵၼ်လွင်ႈထီႉသွင်ၼႃႇ။ ၸင်ႇဝႃႈ သမ်းၶဵမ် သမ်းၶဵမ်ၼႆႉ ပေႃးႁူႉတႄႉလီ ပေႃးဢမ်ႇႁူႉတႄႉ ယႃႇပေလႃႈလီႈသမ်းၼႃႇ။ ဢၼ်ပိူၼ်ႈသမ်းပၼ်ႁဝ်း ပိူၼ်ႈဝႃႈ မႃးသမ်းမႂ်ႇ မႃးသမ်းမႂ်ႇၼႆ ၵမ်ႈၽွင်ႈၼႆႉ ပေႃးလႆႈသမ်းလၢႆလၢႆၼႆ သမ်းတိၵ်းတိၵ်း ဢၵျွင်းဝႃႈ ပိူၼ်ႈသမ်းႁႂ်ႈႁဝ်းၸဵဝ်းတၢႆၼႆၵေႃႈ ပဵၼ်လႆႈၼႃႇ။ ႁဝ်းၵူဝ်ၺႃးၼၼ်ႉၵႃႈ သတိဝႆႉၼၼ်ႉၵႃႈၼေႃႈ။ ပေႃးဢမ်ႇၸမ်ပဵၼ်ၵေႃႈ ယႃႇပေသမ်း ပေႃးဢမ်ႇၸမ်ပဵၼ်ၵေႃႈ ယႃႇပေသမ်း ပေႃးဝႄႈလွတ်ႈၵေႃႈဝႄႈၼႃႇ။ ႁဝ်းဢမ်ႇႁူႉၼႃႇၼေႃႈ တၢင်းႁူႉႁဝ်းၼႆႉ ႁဝ်းဢမ်ႇႁူႉၸိူင်ႉပိူၼ်ႈ ႁဝ်းဢမ်ႇႁူႉႁဝ်း တၢင်းႁူႉႁဝ်းၼႆႉ မၼ်းပဵင်းပိူၼ်ႈၼႃႇ။ ဢၼ်ၼႆႉတႄႉ ပေႃးၸႃႉပဵၼ်တူဝ်ထူပ်းႁေလႄႈ ယၢမ်ႈယိၼ်းပေႃႈထဝ်ႈႁဝ်းသွၼ် မႄႈထဝ်ႈႁဝ်းသွၼ် မိူဝ်ႈလဵဝ်ၼႆႉ ၶႃႈၵေႃႈထဝ်ႈဢဝ်ၼေႃႈ ၶႃႈၵေႃႈထဝ်ႈဢဝ် ၶႃႈၵေႃႈၶိုၼ်းလၢတ်ႈ လုၵ်ႈလုၵ်ႈလၢၼ်လၢၼ် လုၵ်ႈလၢင်းလုၵ်ႈလၢၼ်ဝႆႉ ၽူႈလႂ်ထွမ်ႇငိၼ်းတင်းသဵင်ႈၵေႃႈ ယႃႇပေလႃႈလီႈသမ်းၼႃႇ ယႃႇပေလႃႈလီႈသမ်းလႃးလႃး ပေႃးႁဝ်းၵႂႃႇၵႃႈလႂ် ပေႃးပိူၼ်ႈသမ်းပၼ်လၢႆလၢႆၼၼ်ႉ ယႃႇပေလႃႈလီႈသမ်းလႃးလႃး ယႃႇ ဢၼ်ဝႃႈယႃၵႃႇၵွႆႇသေး ဢၼ်ဝႃႈၼၼ်ႉၼႃႇ ႁဝ်းၶႃႈဢမ်ႇႁူႉဢႃႈ။ ၵမ်ႈၽွင်ႈပိူၼ်ႈၵႆႉလၢတ်ႈဝႃႈ ပေႃးသမ်းဢဝ်တႄႉ ယူႇတင်း 3 ပီ 4 ပီ တၢႆၵူႈၵေႃႉၼႆ။ ဢၼ်ၼႆႉၵေႃႈ သတိၵၼ်ဝႆႉၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈမႃးသမ်း ပိူၼ်ႈဝႃႈ ယႃႁႄႉဝတ်းဝႃႈ ယႃဢၼ်ၵႃႇၵွႆႇသေး မဵဝ်းၼၼ်ႉမဵဝ်းၼႆႉၼႆႉ ပေႃးၵမ်ႉၸႂ်သူၸဝ်ႈၵေႃႈလႆႈ ၶႃႈၵေႃႈဢမ်ႇလႆႈႁၢမ်ႈသူၸဝ်ႈၵေႃႈ သမ်းၼႆၵေႃႈ ၶႃႈဢမ်ႇႁတ်းဝႃႈ ယႃႇပေသမ်းၼႆၵေႃႈ ၶႃႈဢမ်ႇႁတ်းဝႃႈၼႃႇ။ ၵေႃႈယူႇတီႈတူဝ်သူၸဝ်ႈ ၸႂ်သူၸဝ်ႈၼၼ်ႉၵၼ်ၼႃႇ။ ၼႆႉၶႃႈမီးၶေႃႈၵႂၢမ်းဢၼ်လူဝ်ႇလႆႈလၢတ်ႈ ၶႃႈၵေႃႈလၢတ်ႈဝႆႉၸိူင်ႉၼႆၵူၺ်းၼႃႇ။ ပေႃးၶႃႈလၢတ်ႈယဝ်ႉၵေႃႈ ပူၼ်ႉၼႃႈတီႈၶႃႈ ပုၼ်ႈၽွၼ်းၶႃႈပူၼ်ႉၼေႃႈ။ ဢၼ်တေႁဵတ်းဢမ်ႇႁဵတ်းၼၼ်ႉ ယူႇတီႈတူဝ်သူၸဝ်ႈ၊ တေၸွမ်းဢမ်ႇၸွမ်း ယူႇတီႈတူဝ်သူၸဝ်ႈ၊ တေထွမ်ႇဢမ်ႇထွမ်ႇၵေႃႈ ယူႇတီႈတူဝ်သူၸဝ်ႈ။ မၼ်းပဵၼ်သိတ်ႉထိၶွင်ၽႂ်ၶွင်မၼ်းၼႃႇ။ တူဝ်ႁဝ်းၸႂ်ႁဝ်း ႁဝ်းပဵၼ်ၸဝ်ႈၶွင်မၼ်းၼႃႇ။ တူဝ်ႁဝ်းၼႆႉ ႁဝ်းပဵၼ်ၸဝ်ႈၶွင် ႁဝ်းတေပၼ်ၽႂ်ၼႃႇ ယူႇတီႈၸႂ်ႁဝ်း တူဝ်ႁဝ်း။ မိူၼ်ၽၢႆႉဢၼ်မီးၼႂ်းမိုဝ်းႁဝ်းၼႆႉ ႁဝ်းတေႃႇၽၢႆႉၼႆၵႃႈ ပေႃးႁဝ်းတေႃႇၽၢႆႉ ၽၢႆႉမီးၼႂ်းမိုဝ်းႁဝ်းၼႆႉ ပေႃးႁဝ်းယိပ်းပႅတ်ႈၸိူင်ႉၼႆၵေႃႈ ပဵၼ်ၽၢႆႉႁဝ်းၼႃႇ။ ပေႃးႁဝ်းယိပ်းပႅတ်ႈၼႆ ပဵၼ်ၽၢႆႉႁဝ်း။ တႄႇပေႃးႁဝ်းပၼ်တႆးၵေႃႉႁဝ်းယိပ်းၵေႃႈ ပဵၼ်ၽၢႆႉမၼ်းၼေႃႈ။ မၼ်းၶႂ်ႈယၢင်ႈႁဵတ်း ယူႇၼႂ်းမိုဝ်းမၼ်းၶႃႈၼႃႇၼေႃႈ။ ႁဝ်းဢမ်ႇဢဝ်လႆႈၶိုၼ်းၼေႃႈ။ တူဝ်ႁဝ်းၸႂ်ႁဝ်းၵေႃႈ မိူၼ်ၼၼ်ၼႃႇ။ ပေႃးႁဝ်းမေႃလုမ်းလႃး ပေႃးႁဝ်းမေႃထိင်းသိမ်း ဢသၢၵ်ႈႁဝ်း ၼင်ႇပေႃႈႁဝ်းမႄႈႁဝ်းႁဵတ်းမႃးပၼ်ၼေႃႈ ဢသၢၵ်ႈႁဝ်းၼႆႉ ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ႁႂ်ႈမီးဢႃႇယုယိုၼ်းယၢဝ်း မၼ်းယူႇတီႈတူဝ်ႁဝ်းၸႂ်ႁဝ်းမေႃထိင်းၵူၺ်း။ ႁဝ်းၵႂႃႇတၢင်းလႂ်ၵေႃႈယဝ်ႉ ယႃႇပေလႃႈလီႈၵိၼ်တၢင်းၵိၼ်။ တၢင်းၵိၼ်မိူဝ်ႈလဵဝ်ၼႆႉ ပိူၼ်ႈႁဵတ်းမႃးၼႆႉၵေႃႈ မၢင်မဵဝ်းၼႆႉ ၵိၼ်ၼႆႉ မၼ်းဢမ်ႇလီၶႃႈၼႃႇ။ ပိူၼ်ႈႁဵတ်းမႃး ဢီႈယႃႈၵေႃႈ ပိူၼ်ႈႁဵတ်းမႃး မၢင်မဵဝ်းမၼ်းဢမ်ႇလီ၊ တၢင်းၵိၼ်ၵေႃႈ ပိူၼ်ႈႁဵတ်းမႃး မဵဝ်းဢမ်ႇလီ။ ၵေႃႈယႃႇပေလၢတ်ႈလီၵိၼ်။ ပေႃးတေၵိၼ်သင်ၵေႃႈ ႁႂ်ႈႁူႉ ဢပျတ်ႈမၼ်းမီးၸိူင်ႉႁိုဝ် ဢၵျူဝ်းမၼ်းမီးၸိူင်ႉႁိုဝ်ၼႆ ႁႂ်ႈႁူႉ။ ၼႂ်းမိူင်းထႆးတႄႉ ပိူၼ်ႈဝႃႈမီး 10 မဵဝ်းဢႃႈ ဢမ်ႇလီၵိၼ်ၼႃႇ။ တၢင်းၵိၼ်ဢၼ်မီးၼႂ်းၵၢတ်ႇၼႆႉ မီး 10 မဵဝ်းၼႃႇ။ ပေႃးၽႂ်ၶႂ်ႈႁူႉဝႃႈ တၢင်းၵိၼ်ဢၼ်တရၢႆး 10 မဵဝ်းၼၼ်ႉ ပဵၼ်ဢီႈသင်ၼႆၵေႃႈ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉၼႃႇ။ ပေႃးၵႂႃႇတူၺ်းၼႂ်းယူႇထုပ်ႉၼႆ သူၸဝ်ႈတေႁၼ်ဝႃႈ တၢင်းၵိၼ် ပေႃးၵိၼ်ယဝ်ႉပဵၼ်ၽေး 10 မဵဝ်း ဢၼ်လုင်းသြႃႇဝႃႈ ပဵၼ်ဢီႈသင်လၢႆလၢႆၼႆ တဵၵ်းၶဝ်ႈၵႂႃႇတူၺ်းၼႂ်းယူႇထုပ်ႉၼႃႇ။ อาหาร กินแล้วอันตราย 10 อย่าง ၼႃႇ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉၼႃႇ။ တႅမ်ႈဢဝ်ၸိူင်ႉၼၼ်ၼႃႇ တႅမ်ႈတူၺ်းလႃႈ။ ပေႃးၽႂ်ၶႂ်ႈႁူႉဝႃႈ မဵဝ်းလႂ်လႃႇ ၵိၼ်ယဝ်ႉပဵၼ်ၽေး ပေႃးၵိၼ်ယဝ်ႉပဵၼ်ၽေး ဝႃႈမီး 10 မဵဝ်းၵွၼ်ႇ ႁဝ်းလူဝ်ႇလႆႈႁူႉဝႆႉၼႆၼႆႉ။ ပေႃးသူၶႂ်ႈႁူႉၵေႃႈ တႅမ်ႈၼႂ်းယူႇထုပ်ႉ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉၼႃႇ။ ၸင်ႇဝႃႈ တၢင်းၵိၼ်ၵေႃႈလူဝ်ႇသတိ တၢင်းၵႂႃႇၵေႃႈလူဝ်ႇသတိ တၢင်းလၢတ်ႈၵေႃႈလူဝ်ႇသတိ တၢင်းႁဵတ်းၵေႃႈလူဝ်ႇသတိ ႁဝ်းလူဝ်ႇလႆႈမီးသတိ ဝီႇရိယၼႃႇ။ ပေႃးႁဝ်းမီးသတိ ဝီႇရိယ ပေႃးႁဝ်းမီးသတိ ဝီႇရိယၼႆႉ ႁဝ်းတေမီးပိၺ်ႇၺႃႇ။ ပိၺ်ႇၺႃႇၼၼ်ႉ ပဵၼ်ထတ်းသၢင်ပၼ်ႁဝ်း လီႁႃႉဢမ်ႇလီ ဢဝ်ႁႃႉဢမ်ႇဢဝ် ႁဵတ်းႁႃႉဢမ်ႇႁဵတ်း တူၵ်းလူင်းႁႃႉဢမ်ႇတူၵ်းလူင်း ၽွမ်ႉႁႃႉဢမ်ႇၽွမ်ႉ မၼ်းယူႇတီႈၸႂ်ႁဝ်းၼၼ်ႉၼႃႇၼေႃႈ။ မၼ်းယူႇတီႈၸႂ်ႁဝ်း ၸႂ်ႁဝ်းၼၼ်ႉၼႃႇ ႁဝ်းလူဝ်ႇ ႁဝ်းတေၽွမ်ႉႁႃႉဢမ်ႇၽွမ်ႉ ႁဝ်းတေဢဝ်ႁႃႉဢမ်ႇဢဝ် ၸိူင်ႉၼႆၼႃႇ။ ၵမ်းၼႆႉ ၶေႃႈထီႉသွင်ၼႃႇ ၶေႃႈထီႉသၢမ် ၵမ်းၼႆႉ ၶေႃႈထီႉသၢမ် ၶေႃႈထီႉသၢမ်ၼႆႉ မိူဝ်ႈႁဝ်းၶႃႈပဵၼ်လုၵ်ႈဢွၼ်ႇၵျွင်းၼႆႉၼႃႇ ႁဝ်းၶႃႈလႆႈၵႂႃႇထွမ်ႇ သၽေႃးတြႃး ၵူၼ်းလူင် ဢၼ်ပိူၼ်ႈဢုပ်ႉမိူင်းမၢၼ်ႈၵူႈပွၵ်ႈၼႆႉ။ ၵေႃႈၼႆ ပေႃးၼႂ်းပၢင်ၵုမ်ၼႆႉဝႃႈ ၶႂ်ႈထၢမ်ႁၢင်ႈထၢမ်ၼႆဝႃႈ ၼႂ်းပၢင်ၵုမ်ၼႆႉ တီႈႁဝ်းၶႃႈလႆႈၵႂႃႇၶိုၼ်ႈတိင်ႇတၢၼ်းၼႆႉလႄႈ ၶႂ်ႈထၢမ်ႁၢင်ႈထၢမ်ၼႆ။ ၵမ်းၼႆႉ ၵူၼ်းမီးတၢင်းႁူႉၵေႃႉၼႆႉ တၢင်တူဝ်တၢင်းသဵင်ႈ ႁႂ်ႈထၢမ်ဝႃႈ ႁႂ်ႈမိူင်းႁဝ်းၶႃႈပဵၼ်တီႇမူဝ်ႇၶရေႇသီႇၼႆႉ တေႁဵတ်းႁိုဝ်လႃႇၼႆ။ ၵမ်းၼႆႉ ၵူၼ်းလူင်ၵေႃႉၼၼ်ႉဝႃႈ ပေႃးသူၶႂ်ႈလႆႈတီႇမူဝ်ႇၶရေႇသီႇၼႆႉ ႁႅမ်ပႅတ်ႈၵူၼ်းႁၢႆႉ ႁႅမ်ပႅတ်ႈၵူၼ်းဢၼ်တီႈပဵၼ်ၸႂ်ၶွမ်ႇမိဝ်ႇၼိတ်ႉၼႆႉ သဵင်ႈသဵင်ႈၵွၼ်ႇ ဝႃႈၸိူင်ႉၼႆ။ ၼႆႉပဵၼ်ၶေႃႈတွပ်ႇမၼ်းၼႃႇ။ မိူဝ်ႈႁဝ်းၶႃႈၵေႃႈလႆႈထွမ်ႇဝႆႉ တႄႇမိူဝ်ႈႁဝ်းၶႃႈပဵၼ်လုၵ်ႈဢွၼ်ႇၵျွင်းၼႃႇ။ ၵေႃႉလၢတ်ႈမၼ်းၼႃႇ ပဵၼ်ၵူၼ်းလူင်သုင်သုတ်းၼႂ်းမိူင်းမၢၼ်ႈ ၼႂ်းမိူဝ်ႈႁဝ်းၶႃႈလႆႈၵႂႃႇၶိုၼ်ႈတိင်ႇတၢၼ်း မိူဝ်ႈၵေႃႉလဵၵ်ႉ မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇၵျွင်းၵႂႃႇၼႃႇ။ မၼ်းဝႃႈၸိူင်ႉၼၼ်ၼႃႇ။ ပေႃးႁဝ်းၶႃႈလႆႈတီႇမူဝ်ႇၶရေႇသီႇၼႆႉ လူဝ်ႇႁႅမ်ပႅတ်ႈၵူၼ်းဢၼ်ပဵၼ်ၸႂ်ၶွမ်ႇမိဝ်ႇၼိတ်ႉၼၼ်ႉ သဵင်ႈသဵင်ႈၵွၼ်ႇ ႁႂ်ႈၶဝ်ၸိူဝ်းၼၼ်ႉတၢႆၵွၼ်ႇၼႆ ပိူၼ်ႈလၢတ်ႈဝႆႉၸိူင်ႉၼၼ်ၼႃႇ။ ၵမ်းၼႆႉၸမ်ႉ ၶႃႈႁဝ်းတေမႃးလၢတ်ႈလွင်ႈတႆးႁဝ်းၼႃႇ။ ၶႃႈတေယွၼ်းဢၶႂၢင်ႉလၢတ်ႈလွင်ႈတႆးႁဝ်း။ ၼႆႉပဵၼ်တၢင်းႁၼ်ထိုင်တူဝ်ၶႃႈၵေႃႉလဵဝ်ၵူၺ်းၼႃႇ၊ သုၼ်ႇတူဝ်ၶႃႈၵေႃႉလဵဝ်ၵူၺ်း။ မိူၼ်ၸိူင်ႉၶႃႈမႃးတူၺ်းတႆးႁဝ်းၵမ်းၼႆႉ မႃးတူၺ်းၸိူဝ်ႉၶိူဝ်းၸဝ်ႈၵဝ်ႇၼႃႇ၊ သိုၵ်းတႆးဝၢၼ်ႈႁႆးၼႆႉၼႃႇ၊ သိုၵ်းတႆး SSPP ၼႆႉ ၵဝ်ၶႃႈၼႆႉ တေ ၼႆႉပဵၼ်တၢင်းႁၼ်ထိုင်ၶႃႈၵေႃႉလဵဝ်ၵူၺ်း။ ၸဝ်ႈပၢင်ႇၾႃႉ မၼ်းၵေႃႈၶႂ်ႈလႆႈမိူင်းတႆးယူႇၼႃႇ၊ ၽႂ်ၵေႃႈၶႂ်ႈလႆႈမိူင်းတႆးယူႇ။ ၵူၺ်းၵႃႈ မၼ်းလႆႈၵႂႃႇႁဵတ်းၵေႃႉ တႆးၵေႃႉမၼ်းၼၼ်ႉ မၼ်းလႆႈၵႂႃႇႁဵတ်းပဵၼ် သဵၼ်းသၼ်ၺႃးၵၼ် လွင်ႈၵႂၢမ်းမၼ်ႈၵၼ်ၸိူဝ်းၼႆႉ မၼ်းပဵၼ်ၵူၼ်းလူင် မၼ်းၸၢင်ႈထွႆဢႃႈ။ ၵမ်းၼႆႉ ႁၢမ်းတေႁိုဝ်လႃႇ ႁႂ်ႈၸဝ်ႈပၢင်ႇၾႃႉၼႆႉ ဢွၵ်ႇမႃးလွတ်ႈလႆႈ ၼႂ်းၵႄႈၼၼ်ႉၼႆႉ ၶႃႈတေလၢတ်ႈၼႄလၢႆးႁဵတ်းၼႃႇ။ လၢႆးႁဵတ်းၼႆႉငၢႆႈယူႇ၊ မၼ်းမီးလၢႆးႁဵတ်းယူႇၶႃႈ၊ မၼ်းႁဵတ်းလႆႈယူႇ၊ ႁဵတ်းငၢႆႈငၢႆႈၵူၺ်း။ ဢၼ်ၵူၼ်းသိုၵ်းႁဝ်း ဢၼ်ယူႇၼႂ်း SSPP ၼႂ်း SSPP တင်းသဵင်ႈၼၼ်ႉၼႃႇ၊ ၵူၼ်းလူင်ႁဝ်း လုၵ်ႈဢွၼ်ႇႁဝ်း ၵူၼ်းသိုၵ်းႁဝ်း ဢၼ်ၼႂ်းသိုၵ်း SSPP ၼႆႉတင်းသဵင်ႈၼႆႉ ႁႂ်ႈၽွမ်ႉၵၼ် ၸူဝ်းၵၼ်မႃးၼမ်ၼမ် မႃးႁူမ်ႈလွႆတႆးလႅင်းသဵင်ႈသဵင်ႈ။ လုၵ်ႈဢွၼ်ႇၼႆႉမႃးတိၵ်းတိၵ်း၊ ၵူၼ်းသိုၵ်းၼႆႉမႃးတိၵ်းတိၵ်းၼႃႇ၊ ၵူၼ်းသိုၵ်းၼႆႉမႃးတိၵ်းတိၵ်း မႃးႁူမ်ႈလွႆတႆးလႅင်းသဵင်ႈသဵင်ႈ။ ၵႃႈၼႂ်းမိူင်းတႆးႁဝ်းၶႃႈၼႆႉ လူဝ်ႇမီးတပ်ႉသိုၵ်းဢၼ်လဵဝ် တေၵႅၼ်ႇၶႅင်။ ၵူၼ်းဢွၼ်ႇၼႆႉမႃးမူတ်းယဝ်ႉၼႆ၊ ၵူၼ်းဢွၼ်ႇၼႆႉၽွမ်ႉၵၼ်မႃး ပဵၼ်ၸုမ်းပဵၼ်ၸိူဝ်း မႃးၵမ်း 10 ၵမ်း 20 မႃးၵမ်း 40 မႃးၵမ်းတပ်ႉၵွင် မႃးၵမ်းတပ်ႉၽႄ မႃးၵမ်းတပ်ႉၸုမ်း မႃးႁူမ်ႈလွႆတႆးလႅင်းသဵင်ႈသဵင်ႈယဝ်ႉၼႆ။ ပေႃးမႃးသဵင်ႈယဝ်ႉၼႆ ပေႃးလွၼ်ႉမႃးမူတ်းယဝ်ႉ ၵိုတ်းၵိုတ်းပူဝ်ႇၵႂႃႇၶႃႈ၊ မၼ်းပဵၼ်ပူဝ်ႇတူၼ်းၼႆႉ။ ပေႃးပဵၼ်ပူဝ်ႇတူၼ်းၼႆႉ မၼ်းၵေႃႈမီးတၢင်းၽိတ်းၶႃႈ၊ ပူဝ်ႇတူၼ်းၵေႃႈ မၼ်းမီးတၢင်းၽိတ်း။ မၼ်းၵေႃႈၵႃႈလႆႈဝႃႈ ၵဝ်ၵေႃႈဢမ်ႇၸၢင်ႈႁိုဝ်၊ ပေႃးသူၵႂႃႇ ၵဝ်ၵေႃႈၵႂႃႇၸွမ်းသူ၊ မီးၵဝ်ၵေႃႉလဵဝ် ယူႇဢမ်ႇလႆႈလႃႈ၊ ပေႃးသူၽွမ်ႉၵၼ်ပုၼ်ႉၼေႃႈ၊ သူၽွမ်ႉၵၼ်ၵႂႃႇ ၵဝ်ၵေႃႈၵႂႃႇၸွမ်းသူ၊ ပေႃးဢမ်ႇမီးသူ ၵဝ်ၵေႃႈဢမ်ႇယူႇလႆႈလူးၼႆ။ မၼ်းၵေႃႈတေမႃးၸွမ်းလုၵ်ႈဢွၼ်ႇၼႆႉ။ လုၵ်ႈဢွၼ်ႇလူဝ်ႇမႃးတင်းၶႃႈ၊ မႃးၼမ်ၼမ် မႃးၵူႈဝၼ်းၵူႈဝၼ်း တင်းဝၼ်းတင်းၶိုၼ်း ၽွမ်ႉၵၼ်မႃးတိၵ်းတိၵ်းၶႃႈၼႃႈ။ ထူၺ်ႈၸႂ်ၶဝ်ႈၵေႃႈ တေမႃးလွႆတႆးလႅင်း၊ ထူၺ်ႈၸႂ်ဢွၵ်ႇၵေႃႈ တေမႃးလွႆတႆးလႅင်းၼႃႈ။ ဢၼ်ႁဝ်းထူၺ်ႈၸႂ်ၵူႈၵမ်းၵူႈၵမ်းၼႆႉ ႁဝ်းဝူၼ်ႉဝႃႈ လူဝ်ႇၵႂႃႇႁူမ်ႈလွႆတႆးလႅင်းဢႃႈ၊ လူဝ်ႇၵႂႃႇႁူမ်ႈလွႆတႆးလႅင်းဢႃႈ၊ လူဝ်ႇၵႂႃႇႁူမ်ႈလွႆတႆးလႅင်းဢႃႈၼႆ ႁဵတ်းၸိူင်ႉၼၼ်။ ပေႃးႁဵတ်းၸိူင်ႉၼၼ်ၼႆ ႁဝ်းတေလႆႈၶျၢမ်းသႃႇ တင်းၸိူဝ်ႉၸၢတ်ႈႁဝ်း တင်းဝၢၼ်ႈမိူင်းႁဝ်းၼႃႇ။ ၵူႈၵေႃႉပဵၼ်ၵူၼ်းႁၵ်ႉၸိူဝ်ႉၸၢတ်ႈ ၶႃႈၵေႃႈယုမ်ႇယမ်။ ဢၼ်ၵူၼ်းလူင်ၼႆႉ ႁႅင်းလႄႈ ၶဝ်ဢမ်ႇၸၢင်ႈမႃးၼႆႉ ၵွပ်ႈပိူဝ်ႈၶဝ်မီးၵတိသဵတ်ႈၸႃႇၼႃႇ။ ပိူၼ်ႈဝႃႈ ၶုၼ်ၼႆႉ တွင်ႈမီးၵတိသဵတ်ႈၸႃႇၼႃႇ ၶုၼ်ၼႆႉၼႃႇ ၶုၼ်ၼႆႉ ၶဝ်မီးၵတိသဵတ်ႈၸႃႇ ၶဝ်ဢမ်ႇၸၢင်ႈမႃးၶႃႈ။ ပေႃးႁႂ်ႈၶဝ်ဢွၼ်ႁူဝ်သူၸဝ်ႈမႃးၼႆ ၶဝ်ဢမ်ႇၸၢင်ႈမႃးလူးၼႃႇ။ ၶဝ်လၢတ်ႈၵႂၢမ်းမႃးၶႃႈလူး သူပ်းလႆႈဝႃႈ ၽႃႉလႆႈမၵ်း ၵူၼ်းလူင်ၼႆႉၼႃႇ ၶဝ်ဢမ်ႇၸၢင်ႈမႃး။ ပေႃးၸိူင်ႉၼၼ် လုၵ်ႈဢွၼ်ႇၼႆႉ မႃးၼႃႇ မႃးတင်းဝၼ်းတင်းဝၼ်းၼႃႇ မႃးတင်းဝၼ်းတင်းၶိုၼ်းၼႃႇ မႃးၵမ်းသိပ်းၵမ်းသၢဝ်း မႃးတင်းၸုမ်းတင်းၸုမ်း မႃးတင်းၸုမ်းတင်းၸိူဝ်း မႃးႁူမ်ႈလႄႈ တႄႉတင်းသဵင်ႈသဵင်ႈၼႃႇ။ ပေႃးမႃးႁူမ်ႈသဵင်ႈယဝ်ႉၼႆ ၵိုတ်းၸဝ်ႈပၢင်ႇၾႃႉၵေႃႉလဵဝ် မၼ်းၵေႃႈၵႃႈလႆႈမႃးၼႃႇ။ ၵိုတ်းၸဝ်ႈသိူဝ်ထႅၼ်ႈၵေႃႉလဵဝ် မၼ်းၵေႃႈၵႃႈလႆႈမႃးၼႃႇ။ ၵိုတ်းပေႃႈၸဝ်ႈသိုၵ်းၸဝ်ႈႁၢၼ် မၼ်းၵေႃႈၵႃႈလႆႈမႃး ပေႃးတပႄးမႃးမူတ်းၼႃႇ။ ပေႃးတပႄးမႃးမူတ်း မၼ်းၵႃႈလႆႈမႃးမူတ်း မၼ်းၵႃႈလႆႈမႃးၶႃႈ။ ဢၼ်ၼႆႉပဵၼ်ဢၼ် ၽႂ်ၵေႃႈဢမ်ႇၸဵပ်းႁေၵေႃႉၶႃႈၼႃႇ။ ပိူၼ်ႈႁွင်ႉဝႃႈ ထိူၼ်ႇၵေႃႈဢမ်ႇလႅဝ် ၺွပ်းလႆႈပၢင်တၢႆးၼႃႇ။ ထိူၼ်ႇၵေႃႈဢမ်ႇလႅဝ် ၺွပ်းလႆႈပၢင်တၢႆး။ ၵူၼ်းသိုၵ်းၵေႃႈဢမ်ႇတၢႆ ၵေႃႈၵူၼ်းဢွၼ်ႇၵေႃႈဢမ်ႇတၢႆ ၵူၼ်းလူင်ၵေႃႈဢမ်ႇတၢႆ။ ၵေႃႈၵူၼ်းလူင်ၵေႃႈ ဢမ်ႇမီးတၢင်းၽိတ်းထႅင်ႈ။ ပေႃးမႃးၼႆ ပေႃးပီႈၼွင်ႉဝႃႉၶဝ်ၼႆႉဝႃႈ ၸဝ်ႈပၢင်ႇၾႃႉၼႆဝႃႈ တေမႃးယူႇၸွမ်းႁဝ်းလႃႇ သမ်ႉၵႂႃႇတူၺ်းလႄႈတႄႉလႅင်းဢႃႈ။ ၵေႃႈတပႄးၵဝ်ၵႂႃႇမူတ်းယဝ်ႉၼႃႇ လုၵ်ႈလၢင်းၵဝ်ၵေႃႈၵႂႃႇမူတ်းယဝ်ႉ တပႄးၵဝ်ၵေႃႈၵႂႃႇမူတ်းယဝ်ႉ ၵိုတ်းၵဝ်ၵေႃႉလဵဝ်ဢေႈ။ သူတေဢဝ်သင် ၵဝ်ၵေႃႉလဵဝ် ၵူၼ်းထဝ်ႈၼႆႉ ၵဝ်ၵေႃႈၵႂႃႇၸွမ်းလုၵ်ႈဢွၼ်ႇၵဝ်။ မၼ်းၵေႃႈဝႃႈၸိူင်ႉၼၼ်။ ဝႃႉၵေႃႈတေဝႃႈ ပီႈၼွင်ႉတႆးၼႆႉ ပိူၼ်ႈႁၵ်ႉၵၼ်တႄႉၼေႃႈ။ ပီႈၼွင်ႉတႆးၼႆႉ ၶဝ်လၵ်းလႅမ်ဢႃႈ တေႃႈလဵဝ်ၼႆႉ။ တႆးမိူဝ်ႈၼႆႉၼႆႉ မၼ်းဢမ်ႇၸႂ်ႈတႆးၵူႈပွၵ်ႈဢႃႈ။ တႆးမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈတႆးမိူဝ်ႈၵွၼ်ႇဢႃႈ။ လႅၼ်ၶဝ်ၵေႃႈဢမ်ႇလႆႈဢႃႈ ၶျေႃးၶဝ်ၵေႃႈဢမ်ႇလႆႈဢႃႈ။ ၶဝ်ႁူႉဢၼ်တႄႉဢႃႈ။ တႆးၼႆႉမီးမိူင်း တႆးၼႆႉမီးၸဝ်ႈၾႃႉ တႆးမီးၸဝ်ႈႁေႃၶမ်း တႆးမီးဝၢၼ်ႈမီးမိူင်း တႆးမီးၸိူဝ်ႉမီးၶိူဝ်း။ မိူဝ်ႈလဵဝ်ၼႆႉ ၶဝ်ပွင်ႇၸႅင်ႈလႅင်းၸႂ်ဢႃႈ ႁၢမ်ႈဢမ်ႇလႆႈဢႃႈၶႃႈ။ ၽႂ်ႁၢမ်ႈၵေႃႈဢမ်ႇလႆႈ ၽႂ်ပႅတ်ႉၶဝ်ၵေႃႈဢမ်ႇလႆႈဢႃႈ ၽႂ်ၶျေႃးၶဝ်ၵေႃႈဢမ်ႇလႆႈဢႃႈ ဢဝ်ငိုၼ်းသိုဝ်ႉၵေႃႈဢမ်ႇလႆႈဢႃႈ။ တေႃႈလဵဝ်ၼႆႉ ၶဝ်ၵႂႃႇၶႃႈ ၵႂႃႇလႆႈတႄႉလႅင်းမူတ်းဢႃႈ။ ဝၢၼ်ႈႁႆးဢမ်ႇမီးဢႃႈ ၵိုတ်းၼႃႇ ဝၢၼ်ႈၵႃႈလႂ်ဢႃႈ ၵူၼ်းသိုၵ်းၼႆႉ ၵႂႃႇလႆႈတႄႉလႅင်းမူတ်းဢႃႈၶႃႈ။ မၼ်းပဵၼ်မႃးၸိူင်ႉၼၼ်ၶႃႈ။ ပေႃးပဵၼ်မႃးၸိူင်ႉၼၼ်ၼႆ ၽၢႆႇလႂ်ၵေႃႈ ဢမ်ႇမီးတၢင်းၽိတ်းၶႃႈ။ လုၵ်ႈဢွၼ်ႇၵေႃႈ ဢမ်ႇမီးတၢင်းၽိတ်း၊ ၸဝ်ႈသိုၵ်းၸဝ်ႈႁၢၼ် ၸိူဝ်းၼၼ်ႉၵေႃႈ ဢမ်ႇမီးတၢင်းၽိတ်း၊ ၸဝ်ႈပၢင်ႇၾႃႉ ၸဝ်ႈသိူဝ်ထႅၼ်ႈၵေႃႈ ဢမ်ႇမီးတၢင်းၽိတ်း၊ မၼ်းၵေႃႈ ၵႃႈလႆႈမႃးၸွမ်းလုၵ်ႈဢွၼ်ႇၶႃႈၼႃႇ၊ မႃးမူတ်းမူတ်းၶႃႈၼႃႇ။ ဢၼ်ၼႆႉ ႁဝ်းၶႃႈ လၢတ်ႈၼႄလၢႆး မၼ်းပဵၼ်ဢၼ်တႄႉၶႃႈ။ ႁဝ်းၶႃႈ တူဝ်ထူပ်းမႃးၼေႃႈ၊ ႁဝ်းၶႃႈ တူဝ်ထူပ်းမႃး ႁဝ်းၶႃႈႁၼ် မိူဝ်ႈပၢၼ်ၸဝ်ႈၶုၼ်သႃႇၼၼ်ႉ၊ မိူဝ်ႈပၢၼ်ၸဝ်ႈၶုၼ်သႃႇ တူဝ်ႁဝ်းၶႃႈၵေႃႈ ယူႇၼႂ်းၼၼ်ႉ။ ၵမ်းၼႆႉ ပေႃးၸဝ်ႈၵၢၼ်းယွတ်ႈၼႆႉ ၽၢတ်ႇၵႂႃႇၼႆႉ ပေႃးၸဝ်ႈၵၢၼ်းယွတ်ႈၽၢတ်ႇၵႂႃႇၼႆႉ ၸဝ်ႈၵၢၼ်းယွတ်ႈၼႆႉၵေႃႈ လၢတ်ႈၸၢၵ်ႈမႃးၶိုၼ်း၊ လၢတ်ႈမႃးၼႂ်းၸၢၵ်ႈ၊ ၸၢၵ်ႈၼႆႉ ၶႂ်ႈၶၢႆႉဝဵင်းလႂ်ၵေႃႈၶၢႆႉ၊ ၶၢႆႉၶိုၼ်ႈ ၶၢႆႉလူင်း ၶၢႆႉၸိူင်ႉႁိုဝ်ၵေႃႈယဝ်ႉ မၼ်းဢွၵ်ႇသဵင်ၸဝ်ႈၵၢၼ်းယွတ်ႈ တင်းဝၼ်းတင်းဝၼ်း။ မႃးလႃႈ မႃးလႃႈ ႁဝ်းလူဝ်ႇႁၵ်ႉၵၼ် ႁဝ်းလူဝ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႃႈ။ ၸဝ်ႈၵၢၼ်းယွတ်ႈ မႃးမီးလၢႆၶိူဝ်းလၢႆပၢၼ်ဢႃႈ တေႃႈလဵဝ်ၼႆႉ မႃးၼႆႉ ၵူၼ်းသိုၵ်းၼႆႉ ၵႂႃႇတင်းဝၼ်းတင်းၶိုၼ်းၶႃႈ။ ႁဝ်းၶႃႈၼႆႉ ယိပ်းၸၢၵ်ႈလၢတ်ႈဝႆႉၼႃႇၼေႃႈ၊ ယိပ်းၸၢၵ်ႈလၢတ်ႈဝႆႉဝႃႈ ၵမ်းၼႆႉ 1 ၸူဝ်ႈမူင်းၼႆႉ ပိူၼ်ႈလၢတ်ႈမႃးဝႃႈ တၢင်ႇႁူဝ်ႉ တီႈၽင်ႇၶူင်း ထွၼ်မူတ်းၶႃႈၼႆ။ မၼ်းပွင်ႇဝႃႈ ၸွမ်းၽင်ႇၶူင်းၼႆႉ ၶဝ်ပၢႆႈၵႂႃႇၸူးၸဝ်ႈၵၢၼ်းယွတ်ႈမူတ်းယဝ်ႉ။ ထႅင်ႈၸူဝ်ႈမူင်းၶႃႈ လၢတ်ႈမႃးထႅင်ႈ တၢင်ႇႁူဝ်ႉတီႈၼႆႈၼႆႉ ထွၼ်မူတ်းယဝ်ႉၶႃႈၼႆ ပိူၼ်ႈလၢတ်ႈၸၢၵ်ႈမႃးၸိူင်ႉၼၼ်။ ၵႂႃႇမူတ်းယဝ်ႉၶႃႈ၊ ၵႂႃႇမူတ်းယဝ်ႉ။ ၸဝ်ႈၵၢၼ်းယွတ်ႈ ဢဝ်ၵႂႃႇ ၵူၼ်းၼႆႉလႆႈၵႂႃႇ 20,000။ ၵမ်းၼႆႉ ၸဝ်ႈၶုၼ်သႃႇၼႆႉ မၼ်းဢမ်ႇမီးတၢင်းလိူၵ်ႈၼႃႇ၊ ဢမ်ႇမီးတၢင်းလိူၵ်ႈ။ သင်ဝႃႈ မီးမၼ်းၶႅင်ႁေယူႇၵေႃႈ တေလိူၵ်ႈလႆႈၵူၺ်းၼႃႇ။ ၵူၼ်းၼႆႉ မၼ်းၵိုတ်းၵေႃႉလဵဝ်သေ ဢမ်ႇၵႃး သမ်ႉပၢႆဢမ်ႇယုမ်ႇၽႂ်ၼၼ်ႉၼႃႇၼေႃႈ။ လႄႈမၼ်း ၸႂ်ၶိုၼ်း လွၵ်ႇၸႂ်ၶိုၼ်းၼႃႇ၊ ၸႂ်ၶိုၼ်း လွၵ်ႇၸႂ်ၶိုၼ်း။ မၼ်းၵေႃႈ ပေႃးၸိူင်ႉၼၼ်ၼေႃႈ ၼႆ ပေႃးဝႃႈ ၵူၼ်းသိုၵ်းၼႆႉ ပၢႆႈတင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်း ပၢႆႈတိၵ်းတိၵ်းၵေႃႈၼႆ မၼ်းၸင်ႇပွႆႇၵူၼ်းပႅတ်ႇၵေႃႉ ၵႂႃႇၵပ်းသိုပ်ႇမၢၼ်ႈၵႂႃႇ။ ၵူၼ်းပႅတ်ႇၵေႃႉ ဢၼ်ပွႆႇၵႂႃႇၵပ်းသိုပ်ႇမၢၼ်ႈၼၼ်ႉ ပေႃးၵႂႃႇႁွတ်ႈယၢင်ႇၵုင်ႈၼႆ ၵူၼ်းပႅတ်ႇၵေႃႉ ဢၼ်ၵႂႃႇၼၼ်ႉ ပူဝ်ႇၵျီးၵျေႃႇမိၼ်း၊ ၵဝ်းသၢင်း၊ ၸဝ်ႈလၢဝ်တႆး၊ ၸဝ်ႈဢဝ်ၶုၼ်သႅင်၊ လုင်းၶုၼ်လႅင်၊ ၶဝ်ဢမ်ႇလၢတ်ႈၸိုဝ်ႈသင်ၵႂႃႇ၊ ၶဝ်ၸဝ်ႈပႅတ်ႇၵေႃႉၼၼ်ႉၼႃႇ၊ ၶဝ်ၸဝ်ႈပႅတ်ႇၵေႃႉၼၼ်ႉ ၵႂႃႇဢုပ်ႇမၢၼ်ႈ၊ ဢၼ်ၼင်ႇၶဝ်ယွၼ်းလႆႈမူတ်းဢႃႈ၊ မၢၼ်ႈၵေႃႈပၼ်မူတ်းဢႃႈ။ ပေႃးမၢၼ်ႈပၼ်မူတ်းယဝ်ႉၼႆ ၵမ်းၼႆႉ ၶဝ်တေမႃးၶိုၼ်းႁူဝ်မိူင်းဢႃႈ။ မၢၼ်ႈသမ်ႉဝႃႈၸိူင်ႉၼႆ၊ မၢၼ်ႈဝႃႈ ဢမ်ႇလႆႈ၊ ႁဝ်းပၼ်သူၵူႈမဵဝ်းလူး၊ သူၶႂ်ႈလႆႈ ႁဝ်းပၼ်ၵူႈမဵဝ်းလူး၊ ဢၼ်သူယွၼ်းၼၼ်ႉ ႁဝ်းပၼ်သူၵူႈမဵဝ်း။ သူတူဝ်ယူႇတီႈယၢင်ႇၵုင်ႈၼႆႉ ပႂ်ႉတီႈယၢင်ႇၵုင်ႈၼႆႉ၊ ႁဝ်းတေၵႂႃႇႁူဝ်မိူင်း၊ ႁဝ်းတေၵႂႃႇဢုပ်ႇ ပူဝ်ႇၵျီးၶုၼ်သႃႇ။ ၵမ်းၼႆႉ ၶဝ်တီႈယၢင်ႇၵုင်ႈ ပႅတ်ႇၵေႃႉၼၼ်ႉ သမ်ႉသိုပ်ႇထူဝ်းရသပ်းမႃးႁူဝ်မိူင်းဝႃႈ မၢၼ်ႈတေယွၼ်းမႃးဢုပ်ႇ ၸဝ်ႈၶုၼ်သႃႇဝႃႈ။ ၶႃႈၼႆႉ ဢမ်ႇၸၢင်ႈႁဵတ်းႁိုဝ်လႄႈ ၵူၼ်းပႅတ်ႇၵေႃႉၼၼ်ႉ ပဵၼ်ၵူၼ်းၸႂ်မၼ်းၼႃႇ ပဵၼ်ၵူၼ်းဢယေးယႂ်ႇၶွင်မၼ်းၼၼ်ႉလႄႈ ပႅတ်ႇၵေႃႉၼၼ်ႉသူင်ႇၵၼ် မၼ်းၵေႃႈ ပၼ်မႃးၵေႃႈပၼ်မႃး ႁႂ်ႈမၼ်းဢုပ်ႇၵၼ်ၼႆၼႃႇ။ ၵမ်းၼႆႉမႃးၼႆႉ လုၵ်ႉဢွၵ်ႇတီႈယၢင်ႇၵုင်ႇ ႁႂ်ႈမႃးႁဵင်ၶႃႈ ၶၢမ်ႈၼမ်ႉလိၼ် ၶၢမ်ႈၶူင်းမႃး မႃးၶၢမ်ႈတီႈၼမ်ႉလိၼ်ၼႆႉ မႃးယူႇတီႈၶူင်းလူင်ၼႆႉ 10 ဝၼ်းၶႃႈ။ မႃးၼႆႉ ၶဝ်လဵၼ်ႈပယေႃးၵၶႃႈ မႃးၼႆႉ ၶဝ်လဵၼ်ႈပယေႃးၵၶႃႈ။ ပေႃးၶဝ်မႃးယူႇတီႈၶူင်းလူင်ၼႆႉ မႃးႁႅၼ်းၽိူၼ်ၶူးၶႃႈ ႁႅၼ်းၽိူၼ်ၶူးၼႆႉ ပဵၼ်ၸႅၼ်ႇၼႃႇၸိုင် ဝၢၼ်ႈၸူႇလူင်ၼႆႉ ပေႃးၸႅၼ်ႇၼႃႇၸိုင် မီးၵူၺ်ႈႁေ မီးမၢၵ်ႇပၢဝ်ႉႁေ မႃးႁႅၼ်းၽိူၼ်ၶူးၼမ်ၼႃႇ။ ႁဝ်းၶႃႈၼႆႉ မိူဝ်ႈၼၼ်ႉ ႁဝ်းၶႃႈၵႂႃႇလႆႈၵူႈတီႈ ၵွပ်ႈပိူဝ်ႈႁဝ်းၶႃႈမေႃၵႂၢမ်းမၢၼ်ႈၼႃႇ လၢတ်ႈတေႃႇမၢၼ်ႈၵေႃႈလႆႈ ႁဝ်းၶႃႈတူၺ်းၵူႈတီႈ။ မႃးယူႇလႆႈ 10 ဝၼ်းၵေႃႈ ဢမ်ႇတူၵ်း တၢင်းလႂ်ၵေႃႈ ဢမ်ႇၵႂႃႇ ႁဵတ်းသလႃႇႁႂ်ႈ ႁဵတ်းႁၢမ်ႈႁူဝ် တႆႈတဵၼ်းတႆႈဢၢင်းၶဝ် တီႈၶူင်းလူင်ၼၼ်ႉၼႃႇ 10 ဝၼ်း။ ၵမ်းၼႆႉ ၼႂ်းႁူဝ်မိူင်းၼႆႉ ၸင်ႇတင်ႈၵေႃႇမတီႇဝႃႈ ႁဝ်းတေဢုပ်ႇမၢၼ်ႈၸိူင်ႉႁိုဝ်ၼႆ ၵေႃႈႁဵတ်းပၢင်ၵုမ်ၵၼ်တႄႉတႄႉဝႃႈဝႃႈ ဢဝ်ၸဝ်ႈသိုၵ်းၸဝ်ႈႁၢၼ်လူင် ၼမ်ၼႃႇ ႁဝ်းဢမ်ႇၶႂ်ႈလၢတ်ႈၸိုဝ်ႈၶဝ် ၶဝ်တိုၵ်ႉမီးမိူင်းၵူၼ်းၼေႃႈ ၸိူဝ်းၼၼ်ႉ ဢမ်ႇၸၢင်ႈလၢတ်ႈ ႁႂ်ႈဢုပ်ႇ ပေႃးၵဝ်ဢုပ်ႇမၢၼ်ႈၼႆ မၢၼ်ႈလၢတ်ႈၶေႃႈလဵဝ်ၵူၺ်း မၢၼ်ႈဝႃႈ ႁဝ်းဢမ်ႇဢုပ်ႇ သူၸိူဝ်းၼႆႉ ႁဝ်းဢမ်ႇဢုပ်ႇ ႁဝ်းတေဢုပ်ႇ ၶုၼ်သႃႇၵေႃႉလဵဝ်ၵူၺ်း။ ပၢင်ၵုမ်ၵေႃႈယဝ်ႉၵႂႃႇၶိုၼ်းၼႃႇ ဢမ်ႇၸၢင်ႈလၢတ်ႈသင် ဢၼ်ႁဵတ်းပၢင်ၵုမ် ႁၢင်ႈႁႅၼ်းမႃးပဵၼ် 7-8 ဝၼ်းၵေႃႈ သုမ်းလၢႆလၢႆ ဝႃႈမၢၼ်ႈဢဝ်ၶေႃႈ မၢၼ်ႈၵေႃႈဝႃႈ ႁဝ်းတေဢုပ်ႇၸဝ်ႈၶုၼ်သႃႇၵေႃႉလဵဝ် ႁူပ်ႉၸဝ်ႈၶုၼ်သႃႇ ဢုပ်ႇၸဝ်ႈၶုၼ်သႃႇၵေႃႉလဵဝ်။ ၵမ်းၼႆႉၵေႃႈ မၢၼ်ႈၵေႃႈယွၼ်းၶဝ်ႈမႃး 12 ၵေႃႉၼႃႇ။ မၢၼ်ႈၼႆႉ မိူဝ်ႈၶဝ်ၶၢမ်ႈၶူင်းၼႆႉ ၶဝ်ၶၢမ်ႈ 29 ၵေႃႉၼႃႇ ၼမ်ႇပၢတ်ႈၼိုင်ႈၼႃႇ ၶဝ်ၶၢမ်ႈ 29 ၵေႃႉ။ ပေႃးၶၢမ်ႈၶူင်းယဝ်ႉၼႆႁႃႉ 27 ၼႆႁႃႉ ၵိုတ်းဝႆႉၽၢႆႇဢွၵ်ႇၶူင်း သွင်ၵေႃႉၼႆႁႃႉ ၶိုၼ်းၶၢမ်ႈၶူင်းမိူဝ်းၶိုၼ်းမိူင်းတႆးၵမ်းလဵဝ်ၶႃႈ။ ဢၼ်ၼႆႉမၼ်းပွင်ႇဝႃႈ တူဝ်သွင်ၼႆႉထွၼ်ဢွၵ်ႇ 27 ၼႆႉၶဝ်ႈမႃးႁႂ်ႈၼႆၶႃႈ။ မိူဝ်ႈၶဝ်ၶၢမ်ႈၶူင်းဝၼ်းထီႉ 1 ၶႃႈၼႆႉ ၶၢမ်ႈ 29 ၵေႃႉ ႁဝ်းၶႃႈၸိူဝ်းၼႆႉ ပဵၼ်ၵူၼ်းၵႂႃႇႁပ်ႉၶဝ် ပၼ်ၶဝ်ၶၢမ်ႈ ၶဝ်တိုၼ်းၶၢမ်ႈ 29 ၵေႃႉၵူၺ်း။ ပေႃးၶၢမ်ႈ 29 ပေႃးၶဝ်ႁွတ်ႈမႃးၼႂ်းၼႆႉ ႁူဝ်မိူင်းဢၼ်ၼႆႉသမ်ႉ တႃႇသွင်ၵေႃႉၼႆႉ ၶိုၼ်းပႃးထူင်ပိူဝ်ႉ ၶိုၼ်းၶၢမ်ႈၶူင်းမႃးၵမ်းလဵဝ်ၶႃႈ။ ပွင်ႇဝႃႈ တူဝ်သွင်ၼႆႉဢွၵ်ႇၵႂႃႇၼႃႇ 27 ၼႆႉၶဝ်ႈမႃးၶႃႈ။ 27 ၵေႃႉၼၼ်ႉ ၶဝ်ႈမႃးတင်းသုတ်းသုတ်းဢႃႉ ယဵပ်ႇမႃးၼႂ်းလိၼ် MTA ၼႆႉ ၶဝ်ႈမႃးတေႃႇထိုင်ႁွတ်ႈၶူင်းလူင်ၼႆႉ မႃး 27 ၵေႃႉ တင်ႈတႄႇမႃးပဵၼ်ႁဵင်ၼႆႉၼႃႇ ဢွၼ်တၢင်းသုတ်းမႃး 27 ၵေႃႉၼၼ်ႉၼႃႇ 27 ၼၼ်ႉၼႃႇ မႃး 27 ဢၼ်တႆးဝႃႈ ၼႃႇၶႃႇ 27 ၼၼ်ႉယဝ်ႉၼႃႇ မႃး 27 ၵေႃႉ တေမႃးယူႇၶူင်းလူင် ၵေႃႈလႆႈသမ်ႉ တေယွၼ်းၶဝ်ႈမႃးႁူဝ်မိူင်း လုၵ်ႉၶူင်းလူင်ၶဝ်ႈမႃးႁူဝ်မိူင်းၼႆႉၵေႃႈ မၼ်းၶူင်းလူင်ၼႆႉပဵၼ်ၼႂ်းၶူင်း မၼ်းတွင်ႈၶိုၼ်ႈလွႆထႅင်ႈႁေ ၶၢမ်ႈပၢင်ႇတႄႉဝႄႉႁေ တွင်ႈၵႂႃႇၶဝ်ႈမိူင်းႁေ ယၢပ်ႇ ပေႃးဢမ်ႇလႆႈၶၢင်ႈၶဝ်ႈလႄႈ ၶဝ်သမ်ႉယွၼ်းၶဝ်ႈမႃးထႅင်ႈ တႃႇၵူၼ်း 12 ၵေႃႉ တႃႇၵူၼ်း 12 ၵေႃႉ ပေႃးၶဝ်ယွၼ်းၶဝ်ႈမႃးၼႂ်းႁူဝ်မိူင်းၼႆႉ သမ်ႉမႃးယူႇတီႈလုမ်းၽိင်ႈငႄႈၼႃႇ ႁဝ်းၼႆႉၵေႃႈ ႁဝ်းၶႃႈၵႂႃႇတူၺ်းၶဝ် ၵႂႃႇတူၺ်းၵူႈဝၼ်းဢႃႉ တီႈလုမ်းၽိင်ႈငႄႈၶဝ်ၼၼ်ႉ ၼႆႉၵေႃႈမႃးႁႅၼ်းၽိူၼ်ပွႆးၽိူၼ်ၶူး တႆႈတဵၼ်း တႆႈဢၢင်း တႆႈၼမ်ႉမၼ်း ဢလူဝ်း ၼမ်ႉမၼ်းၼႆႉ ပဵၼ်ဝၢၼ်ႇလိၼ်လၢႆလၢႆၶႃႈ ဢမ်ႇႁူႉႁဵတ်းသင်ႁဝ်းၶႃႈ ႁဝ်းၶႃႈၵေႃႈဢမ်ႇႁူႉလႄႈၼေႃႈ တႆႈၼမ်ႉဢၢင်း တႆႈၼမ်ႉမၼ်းဝႃႈ တႆႈတဵၼ်း တႆႈဢၢင်းဢႃႉ ပိူၼ်ႈဝႃႈတႄႉ ၶဝ်မႃးၼိၵ်ႈၼမ်ႁူဝ်မိူင်းဢႃႉ မိူဝ်ႈၼၼ်ႉ ၶဝ်ၵေႃႈမႃးယူႇတီႈလုမ်းၽိင်ႈငႄႈၼၼ်ႉၼႃႇ ဢၼ်ႁဝ်းၶႃႈႁူႉလီလီၼႆႉတႄႉ ပေႃးဝႃႈမၢၼ်ႈမႃးတႆႈတဵၼ်းတႆႈဢၢင်းဢဝ်ၼႆၼႆႉ ၽဵတ်ႇၼႆႉလိူင်ၼႃႇ ဢလူဝ်း ၽဵတ်ႇၼႆႉလိူင်ၼႃႇ မိူဝ်ႈၵူႈပွၵ်ႈ မိူဝ်ႈမၢၼ်ႈမႃးၼႆႉ ဢမ်ႇမီးၽဵတ်ႇၶႃႈ ႁဝ်းၶႃႈၵၢင်လႂ်ၵေႃႈ ဢမ်ႇမီးၽဵတ်ႇ ၽဵတ်ႇၼႆႉဢမ်ႇမီး ၽိူဝ်ႇဝႃႈမၢၼ်ႈမႃးယူႇၼႆႉ ၽဵတ်ႇလိူင်ၼႃႇ ၸုမ်းႁဝ်းၶႃႈၼႆႉ ဢၼ်ၵႂႃႇၵၢင်ၶမ်ႈၵၢင်ၶိုၼ်းၼႆႉ ႁၼ်ၽဵတ်ႇ ၵမ်းၵမ်းႁၼ်ၽဵတ်ႇ ၵမ်းၵမ်းႁၼ်ၽဵတ်ႇ ၽဵတ်ႇလိူင်ၼႃႇ ဢၼ်ၼႆႉပဵၼ်တူဝ်ထူပ်းႁဝ်းၶႃႈၼႆႉ ၽဵတ်ႇလွၵ်ႇၶႃႈ မၢၼ်ႈၼႆႉပႃးၽဵတ်ႇမႃး ၽီၶဝ်ဢမ်ႇတေႃႇ ၽီမၢၼ်ႈၼႃႇ ႁဝ်းတေႁွင်ႉဝႃႈၽဵတ်ႇၼၼ်ႉၼႃႇ ဢၼ်ၼႆႉပဵၼ်တူဝ်ထူပ်း ၶဝ်ၼႆႉၶဝ်လဵၼ်ႈပယေႃးၵၼႃႇ ၶဝ်လဵၼ်ႈၶွင် ၶဝ်လဵၼ်ႈပယေႃးၵ မႃးတႆႈတဵၼ်းတႆႈဢၢင်းၼႃႇ ၸင်ႇဝႃႈၶႃႈဢဝ်လွင်ႈတႆးမႃးလၢတ်ႈဢိတ်း မႃးပဵၼ်တူဝ်ထူပ်းၶႃႈ ၸင်ႇဝႃႈႁဝ်းၶႃႈၶႂ်ႈလႆႈပီႈၼွင်ႉဝၢၼ်ႈႁႆးၼႆႉ မႃးၸူးလွႆတႆးလႅင်းၼႆႉ ပိူၼ်ႈဝႃႈတေႁိုဝ် တေႁိုဝ် မၼ်းၸၢင်ႈႁဵတ်းႁိုဝ်ဝႃႈ ၶဝ်ဝႃႈ ၸၢင်ႈႁဵတ်း ၼႆႉၶႃႈလၢတ်ႈလၢႆးႁဵတ်းၼေႃႈ မႃးလႃႈ ႁဝ်းၵူၼ်းမိူင်းတႆးၵၼ်ၵူၺ်း ယႃႇပေ ဢၼ်ၵူၼ်းလူင်ၶဝ်ၸိူဝ်းၼၼ်ႉၵေႃႈ ၶဝ်ၶႂ်ႈမႃး ၼႂ်းၸႂ်ၶဝ် ၶဝ်ဢမ်ႇႁတ်းလၢတ်ႈၼႄလုၵ်ႈဢွၼ်ႇၵူၺ်း ၶဝ်ၶႂ်ႈမႃးၼႃႇဝႃႈ ၵူၼ်းလူင်ၸဝ်ႈသိုၵ်းၸဝ်ႈႁၢၼ်ၼႆႉ ၶဝ်ၶႂ်ႈမႃးၼႃႇဝႃႈ ၵေႃႈၶဝ်ၵေႃႈႁၵ်ႉၶိူဝ်းတႆးလူး တႆးႁဝ်းၵေႃႈပဵၼ်လိူတ်ႈလဵဝ်ၵၼ်ၵူၺ်းၼႃႇ လုၵ်ႈဢွၼ်ႇမၼ်းတင်းၼႆႉ မႃးတီႈလဵဝ် မႃးၵမ်းသိပ်းၵမ်းသၢဝ်း မႃးၵမ်းတပ်ႉၸုမ်းတပ်ႉၽႄတပ်ႉၵွင် မႃးတီႈလဵဝ် မႃးႁူမ်ႈလႆႈတႄႉလႅင်းတီႈလဵဝ် ပေႃးႁဝ်းမႃးမူတ်းယဝ်ႉၼႆ ၵိုတ်းပူႇလူင်ၼႆႉ ၶဝ်ၵေႃႈၵႂႃႇလႆႈမႃးၸွမ်းႁဝ်း ၶဝ်ဢမ်ႇမီးတၢင်းၽိတ်းထႅင်ႈၵၼ်ၼႃႇ ၵိုတ်းၸဝ်ႈသိုၵ်းၶဝ်ၵေႃႈမႃးၸွမ်းႁဝ်း ၵိုတ်းၸဝ်ႈပၢင်ႇၾႃႉၶဝ်ၵေႃႈမႃးၸွမ်းႁဝ်း ၵိုတ်းၸဝ်ႈသိူဝ်ထႅၼ်ႈၶဝ်ၵေႃႈမႃးၸွမ်းႁဝ်း မႃးမူတ်းဢိူဝ်ႈ ပေႃးႁိုင်မႃး ၵိုတ်းၽႂ်ဢဝ်ၼႃႇ ၸဝ်ႈသိူဝ်ထႅၼ်ႈၵေႃႈ ပေႃးမၼ်းၵိုတ်းမၼ်းၵေႃႉလဵဝ် ၵႂႃႇယူႇၸွမ်းမၢၼ်ႈ ၵမ်းမၢၼ်ႈသမ်ႉၶဵမ်တၢႆႁႅဝ်းဢိူဝ်ႈ။ မၼ်းၵေႃႈၵူဝ်ၵေႃႈ မၼ်းမီးတၢင်းႁူႉလူး။ တႄႉၶုၼ်သႃႇၵႂႃႇယူႇယၢၼ်ႇၵုင်ႇၼႆႉ ယူႇလႆႈ 4 ပီၵေႃႈတၢႆဢႃႈ။ မိူင်းတေတၢႆၼႆႉ ပဵၼ်တၢႆၽၢၵ်ႇဢိူဝ်ႈ ၶဝ်ႈပေႃးဢမ်ႇၵိၼ်လႆႈလႄႈ လႆႈၸေႃႉသႂ်ႇသူပ်းၼႃႇ။ မၢၼ်ႈသမ်ႉၶဵမ်ပၼ်ၼႆႉ မၢၼ်ႈၼႆႉ ၶဝ်ဢမ်ႇဝႆႉၽႂ်။ တေႃႈလဵဝ်ၼႆႉ ၸဝ်ႈသိူဝ်ထႅၼ်ႈယူႇလႆႈၼၼ်ႉၵေႃႈ ပိူဝ်ႈဝႃႈပိူၼ်ႈလူဝ်ႇၸႂ်ႉငႆႈ။ ပေႃးတပဵင်းမႃးလွႆတႆးလႅင်းမူတ်းယဝ်ႉၼႆ မၼ်းၵေႃႈယူႇဢမ်ႇလႆႈ မၼ်းၵေႃႈပိူၼ်ႈသမ်ႉၶဵမ်တၢႆဢႃႈ မၼ်းယူႇ မၼ်းၵေႃႈၵႃႈလႆႈမႃးလွႆတႆးလႅင်းဢႃႈ ၵႃႈပၢင်ႇၽႃႉၼႅတ်ႈမႃးဝႆးၼႃႇၽႅဝ်ဢႃႈၼႃႇ။ ႁဵတ်းမိူၼ်ၼုင်ႈသႃႇမိူင်းလီလၢတ်ႈၼၼ်ႉလႄႈ ၵူၼ်းဢွၼ်ႇၼႆႉ ပၢႆႈမႃးၵူႈဝၼ်း မႃးၸူးလွႆတႆးလႅင်းတီႈလႄႈ မႃးတင်းဝၼ်းတင်းၶိုၼ်းဢႃႈ မႃးၵူႈဝၼ်းၵူႈဝၼ်း ၽႂ်ဢမ်ႇတၼ်းၼိုင်ႁႄႉၽႂ်လႆႈလႃႈ။ တႆးတေႃႇတႆးမႃးၸူးၵၼ်ၼႆႉ ပိူၼ်ႈတင်းၸူမ်းၵၼ်ၼႆႉ ၼႂ်းၸႂ်ၵူၼ်းလူင်ၼႆႉ ၵူၼ်းလူင်ၼႆႉ ၶဝ်မီးတၢင်းႁူႉ ၶဝ်ၸင်ႇၵွႆႈပဵၼ်ၵူၼ်းလူင်လူင်။ ၸဝ်ႈသိုၵ်းၸဝ်ႈႁၢၼ်ၼႆႉ ၶဝ်မီးတၢင်းႁူႉ ၶဝ်ၸင်ႇၵွႆႈပဵၼ်ၸဝ်ႈသိုၵ်းၸဝ်ႈႁၢၼ်။ ပူႇလူင်ၸိူဝ်းၼႆႉ ၶဝ်မီးတၢင်းႁူႉ ၶဝ်မီးၼမ်ႉၵတ်ႉ ၶဝ်ၸင်ႇၵွႆႈပဵၼ်ၵူၼ်းလူင်ႁဝ်း။ ၼႂ်းၸႂ်ၶဝ်ၼႆႉ ႁၵ်ႉတႆး ၵႃႈၶဝ်ဢမ်ႇၸၢင်ႈႁဵတ်းႁိုဝ်ၼႃႇ ၼႃႇ ၶဝ်ဢမ်ႇၸၢင်ႈလၢတ်ႈဢွၵ်ႇသူပ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လုၵ်ႈဢွၼ်ႇၼႆႉ ႁဝ်းလူဝ်ႇပွင်ႇၸႂ် ၸိူဝ်းပဵၼ်ၵူၼ်းဢွၼ်ႇၼႆႉ သိုၵ်းႁၢၼ်ႁဝ်းၼႆႉ ပၢႆႈမႃးလႄႈ မႃးလွႆတႆးလႅင်းၼႃႇ။ ဢၼ်ၼႆႉပဵၼ်လုင်းသႅင်မိူင်းလီလၢတ်ႈသူမိူဝ်ႈၼႆႉၼႃႇ။ သူထွမ်ႇၵႂၢမ်းလုင်းသႅင်မိူင်းလီၼႆႉ ပေႃးႁဵတ်းၸိူင်ႉၼႆ ႁဝ်းပဵၼ်ၸုမ်းလဵဝ်ၵၼ်ၼႃႇ။ မႃးတိၵ်းတိၵ်းဢႃႈ မီးၵႃႈလႂ်ၵေႃႈမႃး ၸူးလွႆတႆးလႅင်းတိၵ်းတိၵ်းဢႃႈ မီးၸမ်ၵေႃႈမႃး မီးၵႆၵေႃႈမႃး မႃးၸူးၵၼ်ၼႃႇ ၼႃႇ။ ပေႃးႁဝ်းမႃးပဵၼ်ၸုမ်းလဵဝ်ၵၼ်ယဝ်ႉၼႃႇ ပီႈၼွင်ႉဝႃႉၵေႃႈတေမႃးၸူးႁဝ်းၵူၺ်း ႁဝ်းပဵၼ်ပီႈၼွင်ႉၵၼ်ၵူၺ်း။ ၵူၼ်းမိူင်းတႆးမိူၼ်ၵၼ်ၼႆႉ ပီႈၼွင်ႉဝႃႉၵေႃႈတေမႃးၸူးႁဝ်း ပီႈၼွင်ႉပလွင် ၶဝ်ဢမ်ႇယၢမ်ႈၽိတ်းႁဝ်းပွၵ်ႈၼႃႇ။ ဝၼ်းမႃး ၶဝ်ၵေႃႈမႃးၸူးႁဝ်းမူတ်းဢႃႈ ၶဝ်ၵေႃႈမႃးႁူမ်ႈႁွမ်းႁဝ်းမူတ်းဢႃႈ။ မိူဝ်ႈလဵဝ်ၼႆႉ ၶဝ်ပေႃးတူၺ်းႁဝ်းၼႆႉ ပေႃးႁဝ်းၵႅၼ်ႇၶႅင် ပေႃးႁဝ်းပေႉတူဝ်ၼႆႉ ၶဝ်မႃးယူႇၸွမ်းႁဝ်းဢိူဝ်ႈ ၼႃႇ။ ဢၼ်ၼႆႉ ယုမ်ႇလုင်းၸႃႇလႃႈၼႃႇ။ ႁဝ်းလူဝ်ႇႁဵတ်းႁႂ်ႈတူဝ်ႁဝ်းပေႉတူဝ် ႁႂ်ႈတူဝ်ႁဝ်းၵႅၼ်ႇၶႅင်ၼႃႇ။ ႁဝ်းတူၺ်းၵူၼ်းဝၢၼ်ႈလႃႈ ပေႃးဝၢၼ်ႈလႂ်ပဵၼ်ၵူၼ်းမီး ဝၢၼ်ႈလႂ်ပဵၼ်သထေးၼႆႉ ၵူၼ်းၼႂ်းဝၢၼ်ႈၼၼ်ႉၼႆႉ ၸႂ်ယႂ်ႇလုင်းသထေးၼႂ်းဝၢၼ်ႈၼၼ်ႉၼႃႇ။ ပေႃးႁဝ်းၶႃႈၼႂ်းမိူင်းတႆး ပေႃးပီႈဢၢႆႈလူင်ႁဝ်း ႁဝ်းၼႆႉပဵၼ်သထေး ပဵၼ်ၵူၼ်းမီး ပဵၼ်ၵူၼ်းပေႉတူဝ် ၵူႈလွင်ႈၵူႈၽၢႆႇပႃးၼႆႉ ၶဝ်ၵေႃႈမႃးၸူးႁဝ်း မႃးယူႇၸွမ်းႁဝ်း မႃးပိုင်ႈႁူမ်ႈပိုင်ႈၽွႆးႁဝ်း ႁဝ်းယူႇၸွမ်းၵၼ် ႁဵတ်းၵေႃႉၵၼ် ပဵၼ်ပီႈပဵၼ်ၼွင်ႉၵၼ် ပဵၼ်ၵူၼ်းႁိူၼ်းလဵဝ်ၵၼ် မၼ်းတိုၼ်းလီၵူႈမဵဝ်းၼႃႇ တိုၼ်းလီသေဢွၼ်တွၼ်းသေၵဝ်ႇ။ တၢင်းလီၼႆႉ တေလီမႃးၵူႈမဵဝ်းဢႃႈၼႃႇ။ ဢၼ်တီႈဢမ်ႇလီၼႆႉ ဢမ်ႇမီး မၼ်းတေလီမႃးၵမ်းလဵဝ် မၼ်းတေလီမႃးၵူႈမဵဝ်းၶႃႈ။ မၼ်းလႆႈဢုပ်ႇၵၼ်ၼႆၵွၼ်ႇၼႃႇ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ၵူႈၵေႃႉ ၽူႈထွမ်ႇငိၼ်းၶဝ် ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။